မိူဝ်ႈၼႆႉတႄႉ ႁဝ်းတေဢဝ်လွင်ႈဢၼ်ၶၢဝ်ႇ ဢၼ်ဢွၵ်ႇၼႂ်းၽဵတ်ႉၼႂ်းလၢႆးယူႇ ၼႂ်းဝူင်ႈၼႆႉၼႆႉ ဢွၵ်ႇမႃးလၢတ်ႈဢိတ်းၵွၼ်ႇၼေႃႈ၊ လၢတ်ႈၸွမ်းဢိတ်းၵွၼ်ႇ ႁႂ်ႈဢုပ်ႇၸွမ်းဢိတ်းၵွၼ်ႇ ၵဵဝ်ႇၵပ်းလွင်ႈဢၼ်မီးၵူၼ်းၸၢႆးလၢတ်ႈၵႂၢမ်းတႆး သႂ်ႇၵူၼ်ၶဵဝ်ႁေလႄႈ ၵႂႃႇတီႉၼၢင်းဢွၼ်ႇၵေႃႉၼၼ်ႉ ၵႂႃႇသွၵ်ႈထူင်ၼၢင်းဢွၼ်ႇၵေႃႉၼၼ်ႉဝႃႈ မီးယႃႈၼႂ်းထူင်ၼႆ ဢဝ်ဢွၵ်ႇမႃး မိူၼ်ၸိူင်ႉၼင်ႇသူၸဝ်ႈလႆႈႁၼ်ၵၼ်ၼမ်ၼမ်ၼၼ်ႉၼႃႇ။ မီးၵူၼ်းဢဝ်မႃး သျႄးတေႃႇတေႃႇႁေၵေႃႈ လၢတ်ႈဝႃႈ သူၸဝ်ႈတူၺ်းလူး ၶဝ်မႃးၸႅတ်ႈၼႂ်းထူင်ၼၢင်းၼႆႉၼႆႉ ႁၼ်ၼႂ်းမိုဝ်းၶဝ်ၼၼ်ႉတူၺ်းလီလီ မိူၼ်ၸိူင်ႉဝႃႈ ၸွၵ်းၶဝ်ႈၵႂႃႇၵေႃႈ ၸွၵ်းဢီႈသင်ၼႃႇ ၸွၵ်းဢၼ်ၶဝ်ဝၢင်းပဵၼ်ယႃႈၼၼ်ႉၼႆႉ ႁႂ်ႈလႅပ်ႈယိပ်းၵႂႃႇ ႁႂ်ႈၶိုၼ်းဢဝ်ဢွၵ်ႇမႃး လႅပ်ႈတေပဵၼ်ၸိူင်ႉၼၼ်ဝႆႉၵေႃႈ လူဝ်ႇလူဝ်ႇၼႆၼေႃႈ။ ဢွၼ်ၵၼ်ဝႃႈၼၼ် ဢွၼ်ၵၼ်တူၺ်းၵၼ် ႁဝ်းၵေႃႈတူၺ်းၸွမ်းၸွမ်းလၢႆဢၼ် လၢႆၵေႃႉၵေႃႈလႆႈသျႄးဢွၵ်ႇမႃးၼေႃႈ ဢွၵ်ႇမႃး ပေႃးၼႆႉ ပေႃးၽူၵ်ႉၽီႇၽီႇ ၸိူင်ႉၼၼ် ၼႂ်းၽဵတ်ႉ ၼႂ်းလၢႆးမူတ်းလႄႈၼႃႇ လွင်ႈၵဵဝ်ႇၵပ်းလွင်ႈၼႆႉၼႃႇ။ ပေႃးၼၼ် ၵွပ်ႈၼၼ်လႄႈ ႁဝ်းၵေႃႈတေမႃးဢုပ်ႇၸွမ်းလွင်ႈၼႆႉဢိတ်းၵႂႃႇၼႃႇ ဢုပ်ႇၸွမ်းလွင်ႈၼႆႉဢိတ်းၵႂႃႇ မိူဝ်ႈၵေႃႈလႆႈႁၼ်ၸွမ်းၸိူင်ႉၼၼ်ၼႃႇ လၢႆလၢႆၵေႃႈဢွၵ်ႇမႃးၼႆၵေႃႈ မီးၸုမ်းၼၼ်ႉၼႃႇ ၼႃႇ မီးၵူၼ်းၸၢႆးသွင်သၢမ်ၵေႃႉၼၼ်ႉ သွင်သၢမ်ၵေႃႉလႄႈ ၵႂႃႇပႂ်ႉဝႆႉႁေလႄႈ ၵႂႃႇၸႅတ်ႈၼၢင်းဢွၼ်ႇၵေႃႉၼၼ်ႉ ၼႂ်းထူင်မၼ်းၼၼ်ႉ ဝၼ်းၼၼ်ႉဝႃႈ ၸႅတ်ႈယႃႈၼႆၼၼ်ႉၼႃႇ ၸႅတ်ႈယႃႈ ႁေၵေႃႈ ပိူၼ်ႈၵႂႃႇၸူၵ်းမႃးၼႂ်းထူင်မၼ်းၼၼ်ႉၵေႃႈ ႁၼ်ဢွၵ်ႇမႃးပဵၼ်ယႃႈၼႆ ဢၼ်ၼႆႉ ၼႃႇ မီးၵူၼ်းၵေႃႉမႃးလၢတ်ႈ ဢဝ်မႃးသျႄးတေႃႇတေႃႇၸိူင်ႉၼၼ်ၵေႃႈ ႁၢင်ႈၶႂ်ႈမိူၼ်ၸိူင်ႉၶဝ်ဝႃႈတႄႉၵေႃႈၼႃႇ လႅပ်ႈဢဝ်သႂ်ႇၼႂ်းမိုဝ်းႁေ ၸူၵ်းမႃးၼႆၵေႃႈ တမ်းပႆႇတၼ်းၸူၵ်း ႁၢင်ႈၵိပ်ႇဢွၵ်ႇမႃး ႁဵတ်းၼၼ်ၵေႃႈ လူဝ်ႇလူဝ်ႇၼႆ။ ဢၼ်ၼႆႉ ပေႃးႁဝ်းတေမႃးဢုပ်ႇလွင်ႈၼႆႉ ႁဝ်းၵေႃႈၶိုၼ်းမႃးတူၺ်းႁၼ်ထႅင်ႈ တၢင်ႇမဵဝ်းတၢင်ႇမဵဝ်းၵေႃႈ ဢဝ်မႃးဢုပ်ႇလၢတ်ႈၼႄၵၼ်ဢိတ်းၼိုင်ႈၼႃႇ။ မၼ်းၵေႃႈမိူၼ်ၸိူင်ႉဝႃႈ မီးၵူၼ်းဢွၵ်ႇသွင်သၢမ်ၵေႃႉၼၼ်ႉၼႃႇ ၵူၼ်းၸၢႆးၼၼ်ႉ တေပဵၼ်ၵူၼ်းသင်ၵေႃႈ ႁဝ်းဢမ်ႇႁူႉ ၵူၺ်းၼႃႇ လၢတ်ႈၵႂၢမ်းတႆး သႂ်ႇၵူၼ်ၶဵဝ် တီႈဢဝ်ၼၼ်ႉ မီးၸၢၵ်ႈလၢတ်ႈတႄႉၼေႃႈ ၸၢၵ်ႈလၢတ်ႈ ၸၢၵ်ႈလၢတ်ႈတႄႉ ႁႃငၢႆႈၼႃႇလႄႈ ဢၼ်တူၺ်းဢၼ်တႄႉ ဢမ်ႇႁူႉၼႃႇ ၸၢၵ်ႈလၢတ်ႈတႄႉ ႁႃငၢႆႈၼႃႇၼႃႇ။ တမ်းဢဝ်တႄႉ ႁၢင်ႈၽၵ်းမီးထိုင် မီးၵွင်ႈႁိုဝ်ၵေႃႈ ဢမ်ႇႁူႉၼႃႇ ဢၼ်ၼၼ်ႉၼႃႇ။ ဢၼ်ၼၼ်ႉပဵၼ်မိူၼ်ၸိူင်ႉဝႃႈ ၽၢမ်းတူဝ် မိူၼ်ၸိူင်ႉသိုၵ်းၼၼ်ႉၼႃႇ ၼႃႇ မိူၼ်ၼင်ႇသိုၵ်းဝႃႈ တေပဵၼ်သိုၵ်း ၵေႃႈသႂ်ႇၵူၼ်ၶဵဝ်ၼႃႇ ၵေႃႈၶႂ်ႈၽၢမ်းမိူၼ်ၼင်ႇဝႃႈ ပဵၼ်သိုၵ်းၸုမ်း SSPP ၶဝ်ၼႆၼႆႉၼႃႇ ႁေၵေႃႈ ၵႂႃႇပႂ်ႉတီႈယႃႈၼႆၼၼ်ႉၼႃႇ ၵႂႃႇတီႈၼၢင်းဢွၼ်ႇၵေႃႉၼၼ်ႉၼႃႇ ပဵၼ်ၵူၼ်းပလွင်ၼၼ်ႉ ပဵၼ်ၵူၼ်းလွႆၼၼ်ႉၼႆႉၵေႃႈ ၸႅတ်ႈၼႂ်းထူင်မၼ်းၼႆႉၵေႃႈ ႁၼ်မႃးယႃႈ ၸိူင်ႉၼႆၵေႃႈ တီႈယႃႈ ၸိူင်ႉၼႆ မိူၼ်ၼင်ႇသူၸဝ်ႈႁၼ်ၵၼ် ႁဝ်းႁၼ်ၵၼ်ၼၼ်ႉၼႃႇ။ ပေႃးႁဝ်းမႃးတူၺ်းလီလီ လွင်ႈၼႆႉၼႆႉ ႁဝ်းၵေႃႈႁၼ်ၸွမ်းဝႃႈ ၵွၼ်ႇၶဝ်တေမႃးတီႉၼႆႉ မိူၼ်ၸိူင်ႉဝႃႈ တိုၼ်ႇတိုၼ်ႇတဵၼ်းတဵၼ်းဝႆႉဢႃႈၼႃႇ တိုၼ်ႇတိုၼ်ႇတဵၼ်းတဵၼ်းဝႆႉႁေလႄႈ မႃးပူတ်းဢဝ်ထူင်မၼ်းႁေၵေႃႈ ၸူၵ်းၶဝ်ႈၵႂႃႇၼႂ်းထူင် ၵေႃႈမိူၼ်ၼင်ႇသူၸဝ်ႈႁၼ်ၵၼ်ၼၼ်ႉၼႃႇ။ ၵူၺ်းၵႃႈ ဢၼ်သူႁဵတ်း ၶဝ်ႁဵတ်းၵႂႃႇၼၼ်ႉ ၶဝ်တွင်ႈၵၢၼ်ၸိူင်ႉႁိုဝ် ၶဝ်လူဝ်ႇၶႂ်ႈပဵၼ်သင်ၼႆ ၶဝ်လႆႈၶေႃႈမုၼ်းၸိူင်ႉႁိုဝ်လႄႈ ၶဝ်မႃးတီႈဢေးၼၢင်းၼၼ်ႉ ဢေးၼၢင်းဢွၼ်ႇၵေႃႉၼၼ်ႉ မႃးသွၵ်ႈဢေးၼၢင်းဢွၼ်ႇၵေႃႉၼၼ်ႉ ႁဵတ်းသင်လႄႈ ၶဝ်ၵႂႃႇ တိုၼ်ႇတိုၼ်ႇတဵၼ်းတဵၼ်းၼႆလႄႈ ၵႂႃႇပူတ်းဢဝ်ထူင်မၼ်းႁေမႃးတူၺ်းၼႆ ၶဝ်မီးၶေႃႈမုၼ်းဝႆႉဢီႈသင်ၼႆ ဢၼ်ၼႆႉၵေႃႈ ပဵၼ်ၵႂၢမ်းထၢမ်ၵမ်းလဵဝ်ဢႃႈ။ ပေႃးဝႃႈၵႂႃႇပႂ်ႉၸွမ်းတၢင်းႁေ ပႂ်ႉၸႅတ်ႈမၢၼ်ႇမၢၼ်ႇတႄႉ ၵူၼ်းႁဝ်းမၼ်းတိုၼ်ႇတိုၼ်ႇတဵၼ်းမွၵ်ႈၸိူင်ႉၼႆ ဢၼ်ၼႆႉမိူၼ်ၸိူင်ႉဝႃႈ ဝၢင်းၽႅၼ်ႁူမ်ႈၵၼ်ႁေ ႁႂ်ႈဢေးၼွင်ႉၸိူဝ်းၼၼ်ႉၶဝ်ၵေႃႈႁူႉႁေႁႃႉ ပလႃးၵေႃႈႁူႉႁႃႉ ပလႃးၵေႃႈဢမ်ႇႁူႉႁႃႉၼႆ မိူၼ်ၸိူင်ႉပဵၼ်ဝၢင်းၽႅၼ်ႁေႁဵတ်းၼၼ်ႉၼႃႇ ဢူင်ႇသၢမ်ၽၢင်ႁၢင်ႈမၼ်းၼၼ်ႉတႄႉၼႃႇ။ ဢၼ်လီၵႅမ်ႈတႄႉၼႆႉၵေႃႈ ႁဵတ်းသင်သမ်ႉပဵၼ်လုၵ်ႈဢွၼ်ႇ ႁဵတ်းသင်သမ်ႉပဵၼ်ႁၢင်ႈပေႃးလႅပ်ႈ တဵမ်တဵမ်ထူၼ်ႈထူၼ်ႈၼႃႇ ဢေးၼၢင်းၼၢင်းၼၼ်ႉၵေႃႈ ႁဝ်းၵေႃႈႁၼ်ၵၼ်ၼၼ်ႉၼႃႇ ႁဵတ်းသင်သမ်ႉပဵၼ်ၵူၼ်းလွႆ ဢၼ်ႁၼ်မိုဝ်းလီၸူၵ်းၶဝ်ႈၵႂႃႇၼႂ်းထူင်ၵေႃႈ တမ်းပႆႇတၼ်းဢဝ်ဢွၵ်ႇမႃး သမ်ႉပေႃးႁူႉဝႃႈပဵၼ်ယႃႈၼေႃႈ။ တင်းၸူၵ်းၵႂႃႇၵေႃႈ တမ်းပႆႇတၼ်းဢဝ်ၶိုၼ်ႈပူၼ်ႉမႃး သမ်ႉပေႃးႁူႉဝႃႈပဵၼ်ယႃႈ။ သမ်ႉဝႃႈမီးလၢႆလုၵ်ႈၼႆ တမ်းပႆႇတၼ်းတူၺ်းလီ သမ်ႉပေႃးဝႃႈမီးႁႃႈလုၵ်ႈၼႆ။ ပေႃးၼႆ မၼ်းမိူၼ်ၼင်ႇဝႃႈ ပဵၼ်ၵၢၼ်ဝၢင်းၽႅၼ်ႁဵတ်းၼၼ်ႉၼႃႇၼႃႇ၊ ပဵၼ်ၼင်ႇၵၢၼ်ဝၢင်းၽႅၼ်ႁဵတ်း။ ယဝ်ႉၵေႃႈ ႁၢမ်ႈသႂ်ႇၵူၼ်ၶဵဝ်ၼႆၵေႃႈ မိူၼ်ၸိူင်ႉဝႃႈ ႁဵတ်းၽၢင်ႁၢင်ႈမၼ်းႁေၵေႃႈ ႁႂ်ႈၵူၼ်းၼႆႉၶဝ်ႈၸႂ်ၵႂႃႇဝႃႈ ပဵၼ်ၸုမ်းၶူဝ်းၶဵဝ်ဢၼ်ၼႆႉ ပဵၼ်ပွတ်းႁွင်ႇဢၼ်ၼႆႉၼႆ ၵႂႃႇတီႉၼႆ ဢၼ်ၼၼ်ႉတႄႉ သင်ဝႃႈႁူမ်ႈၵၼ်ၼႆ တင်းလုၵ်ႈဢွၼ်ႇပလွင်ၸိူဝ်းၼၼ်ႉ ၵူၼ်းလွႆၸိူဝ်းၼၼ်ႉ ႁူႉၵၼ်ၼႆ ႁဵတ်းၼႆၵေႃႈ ပဵၼ်မဵဝ်းၼႃႇ။ သင်ဝႃႈဢမ်ႇႁူႉၵၼ်ၼႆႁေလႄႈ ၶဝ်ဝၢင်းၽႅၼ်ၵေႃႉလဵဝ်ၵူၺ်း ႁင်းၵူၺ်းၶဝ်ႁေ ၵႂႃႇႁဵတ်းႁေ ၵႂႃႇလၢတ်ႈၵႂၢမ်းၸိူဝ်းၼၼ်ႉ ၸိူင်ႉတေႃႇဢေးၼၢင်းဢွၼ်ႇၶဝ်ၸိူဝ်းၼၼ်ႉတႄႉ မၼ်းဢမ်ႇသင်ႇထုၵ်ႇႁဵတ်း မၼ်းဢမ်ႇသင်ႇထုၵ်ႇ။ ၵၢၼ်လၢတ်ႈၵၢၼ်ၸႃၵေႃႈ ဢမ်ႇသင်ႇထုၵ်ႇ၊ ၵၢၼ်ၵႂႃႇမၢတ်ႈၵေႃႈ ဢမ်ႇသင်ႇထုၵ်ႇ။ ႁဵတ်းႁႂ်ႈလွၼ်ႉၼႆႉတူၵ်းၸႂ် ၵူဝ်ႁေၽၼ်ပၢႆႈ။ ၵၢၼ်လၢတ်ႈသူၵေႃႈ မၼ်းဝႃႈဢမ်ႇၸႂ်ႈၼႆ ဢမ်ႇႁူႉ သိုဝ်ႉၵႃႈလႂ်မႃးၼႆလႃႇ၊ ဢမ်ႇႁူႉ ႁူႉၼႆ ဢမ်ႇၸႂ်ႈ ၸႂ်ႈၼႆ။ သိုၵ်းၸဝ်ႈမၼ်းဝႃႈ မၼ်းဢမ်ႇႁူႉတႄႉၵေႃႈၸႂ်ႈ၊ မၼ်းႁူႉတႄႉႁိုဝ် ဢမ်ႇႁူႉတႄႉႁိုဝ်ၵေႃႈလီ။ ၵူၺ်းမိူဝ်ႈမၼ်းဝႃႈ မၼ်းဢမ်ႇႁူႉၼႆ မၼ်းဢမ်ႇၸႂ်ႈၼႆ ႁဝ်းမႃးၸႂ်ႈၼႆ ၵႃႈၼၼ်ႉ ပေႃးၽိတ်းယဝ်ႉလႄႈၼၼ်ႉ။ သုၼ်ႇလႆႈသုၼ်ႇပဵၼ်မၼ်း ႁဝ်းၵႂႃႇလူင်ႉလမ်ႉပႅတ်ႈယဝ်ႉၼၼ်ႉ ဢၼ်ၼၼ်ႉ ပေႃးၽိတ်းယဝ်ႉ။ ႁဝ်းၼႆႉ မၼ်းတိုၵ်ႉမိူၼ်ၼင်ႇ မိူဝ်ႈ 50-60 ပီၵွၼ်ႇၼႆႉ ၵၢၼ်ၽူတ်ႉၵၢၼ်ၸႃ သုၼ်ႇလႆႈသုၼ်ႇပဵၼ်ၵူၼ်း ဝႃႈၼၼ် ႁဝ်းၵေႃႈတဵၵ်းတဵင်ၼိူဝ်ပိူၼ်ႈၼႃႇ။ ႁူႉၵေႃႈလီ ဢမ်ႇႁူႉၵေႃႈလီ ၸႂ်ႈၵေႃႈလီ ဢမ်ႇၸႂ်ႈၵေႃႈလီ ၵၢၼ်လၢတ်ႈၵၢၼ်ၸႃ ၵၢၼ်ဝႃႈၸိူင်ႉၼၼ်ၼႆႉ မၼ်းတိုၵ်ႉယၢမ်ႈတႅမ်ႇၼႃႇ မၼ်းဢမ်ႇၸႂ်ႈမဵဝ်းမၼ်းႁဵတ်းၼႃႇ။ မၼ်းဢမ်ႇၸႂ်ႈမဵဝ်းမၼ်းႁဵတ်း ႁဝ်းၵႂႃႇႁဵတ်းၸိူင်ႉၼၼ်လႄႈ သူၸဝ်ႈႁူႉၵၼ်ၼႆ ဝၢင်းၽႅၼ်ၵေႃႈလီ ဢမ်ႇဝၢင်းၽႅၼ်ၵေႃႈလီ မၼ်းတိုၼ်းသၢင်ႇထုၵ်ႇၼႃႇ ၵၢၼ်ႁဵတ်းၸိူင်ႉၼၼ်ၼၼ်ႉ။ ႁဵတ်းႁိုဝ်လႄႈဝႃႈ ပေႃးႁဝ်းမႃးတူၺ်း ဢၼ်ၼၼ်ႉတႄႉ မၼ်းလႆႈပဵၼ်ၵၢၼ်ဝၢင်းၽႅၼ်ၼႃႇ။ ၵူၼ်းၸုမ်းသွင်သၢမ်ၵေႃႉၼႆႉ ဢၼ်သႂ်ႇၵူၼ်ၶဵဝ်ၼႆႉ ဢၼ်ပႃးၸၢၵ်ႈလၢတ်ႈသႂ်ႇဢဝ်ၼၼ်ႉ ပဵၼ်ဝၢင်းၽႅၼ်ဝႃႈ မိူၼ်ၸိူင်ႉဝႃႈ တေသၢင်ႈၽၢပ်ႈဢွၵ်ႇမႃးဝႃႈ ၽၢင်ႁၢင်ႈမၼ်းၼႆႉ ႁႂ်ႈမၼ်းမိူၼ်ၸိူင်ႉၼင်ႇ ႁႂ်ႈၵူၼ်းၼႆႉ ၶဝ်ႈၸႂ်ၵႂႃႇပဵၼ် ၸုမ်းၶူဝ်းၶဵဝ်ၶဝ်ႁဵတ်း ၶႂ်ႈဝႃႈၼၼ်ဝႆႉၵေႃႈ လူဝ်ႇလူဝ်ႇၼႃႇ ဢၼ်တင်ႈၸႂ်ႁဵတ်းၼႆႉၼႃႇ ၶႂ်ႈဢွၵ်ႇၼႃႈၽၢင်ႁၢင်ႈၼၼ်ႉၼႆႉ။ ၵမ်းၼႆႉ ၵူၼ်းႁဝ်း ဢၼ်လႆႈႁၼ်ၵႂႃႇတူၺ်းၵႂႃႇၸိူဝ်းၼၼ်ႉၵေႃႈ ပေႃးၵိုင်ႉၵၢင်ႉႁၼ်ၼႆၵေႃႈ ဢွၵ်ႇၶႂၢမ်းႁူႉသိုၵ်းမႃးၵမ်းလဵဝ်ဝႃႈ ဢေႃႈ ပဵၼ်ၸုမ်းဝၢၼ်ႈႁႆးဢၼ်ၼႆႉ ပဵၼ်ၸုမ်းႁဵတ်းၽီၽီဢၼ်ၼႆႉၵေႃႈ ပိူၼ်ႈၵူၼ်းၶဵဝ်ၼႆႉ ၵေႃႈလႆႈဝႃႈၵႂႃႇၸိူင်ႉၼၼ်ၼႃႇ။ ၵူၺ်းၵႃႈ ၵူၼ်းသွင်သၢမ်ၵေႃႉ ႁႂ်ႈမွၵ်ႈၵႃႈသႂ်ႇၵူၼ်းၶဵဝ်ႁေ လၢႆလၢႆ ႁဝ်းပေႃးဝႃႈၵႂႃႇတတ်းသိၼ် ၵႂႃႇမၵ်းမၼ်ႈဝႃႈ မၼ်းပဵၼ်ၸုမ်းၶူဝ်းၶဵဝ်ဝၢၼ်ႈႁႆးၶဝ်ဝႃႈၼႆ ၼႆၵမ်းလဵဝ်တႄႉ မၼ်းၵေႃႈဝႆးၼႃႇလႃႈၵေႃႈၼႃႇ။ ၶေႃႈမုၼ်းမၼ်းၵေႃႈ မၼ်းတဵမ်ထူၼ်ႈၼႆႉ ဢီးတေဢွၼ်ႇၵွၼ်ႇတႄႉ။ ၶူဝ်းၶဵဝ်ၼႆႉ မၼ်းဢမ်ႇလႆႈႁႃလႆႈယၢပ်ႇလူးၼေႃႈ။ ၵူၼ်းၶဵဝ်ၼႆႉ ယူႇတီႈလႂ်ၵေႃႈလႆႈ ၽႂ်ၵေႃႈႁႃလႆႈ။ ပွင်ႇသႂ်ႇၵႃႈၵူၼ်းလၢႆးၵေႃႈ ပဵၼ်ၶူဝ်းလၢႆး၊ ပွင်ႇသႂ်ႇၵႃႈၵူၼ်းၶဵဝ်ၵေႃႈ ပဵၼ်ၶူဝ်းၶဵဝ်ၼႆ ႁဝ်းတေၵႂႃႇမၵ်းမၼ်ႈ ႁဝ်းတေၵႂႃႇတႅပ်းတတ်းၸိူင်ႉၼၼ် တႄႉမၼ်းပႆႇသၢင်ႇထုၵ်ႇၵေႃႈ မၼ်းတေၸၢင်ႈၵႂႃႇတိူဝ်ႉၶိုၵ်ႉၸုမ်းဢၼ်ၶူဝ်းၶဵဝ်တႄႉႁိုဝ် သင်ပဵၼ်ၶူဝ်းလၢႆးၵေႃႈ ၶူဝ်းလၢႆးတႄႉႁိုဝ်ၼႆ မၼ်းဢမ်ႇၸႂ်ႈၸုမ်းၶဝ်ႁဵတ်း ဢမ်ႇၸႂ်ႈပေႃႇလသီႇ ဢမ်ႇၸႂ်ႈၽႅၼ်ၵၢၼ်ၶဝ်ႁဵတ်း မီးၵူၼ်းၼိုင်ႈသၢမ်သီႇၵေႃႉ ပေႃႇၶိုၼ်ႈမႃးၼႆ တေႁဵတ်းၵႂႃႇၼႆ မၼ်းၵေႃႈတိူဝ်ႉၶိုၵ်ႉၼႃႇ။ ၵမ်းၼႆႉ ႁဝ်းသမ်ႉ ၵူၼ်းဢၼ်တူၺ်းၶဝ်ဝႃႈၼၼ်ႉၼႆသမ်ႉ ပေႃးၵႂႃႇတတ်းသိၼ်ဝႆႉၼႃႇ ပေႃးၵႂႃႇႁၼ်ၽိတ်းဝႆႉၼႃႇ ဝႆႉၵႃႈမၼ်းၸႂ်ႈတႄႉႁႃႉ ဢမ်ႇၸႂ်ႈတႄႉႁႃႉ ဝႃႈၼၼ် ႁဝ်းၵေႃႈလူဝ်ႇလႆႈ လွႆးလွႆးႁေ ဝႃႈၼႆ မၼ်းၸွတ်ႇၸွတ်ႇၸေးၸေးႁေ ၵႆႉဢွၵ်ႇၼၼ်ႉၼႃႇၼႃႇ။ ဢဝ်ၵႂႃႇသျႄးတေႃႇၵၼ်ၸိူင်ႉၼႆ ပေႃးၼမ်ႉၵတ်ႉတႆးႁဝ်း တၢင်းဝူၼ်ႉတႆးႁဝ်း ဢၼ်ႁဵတ်းဢၼ်ဢွၵ်ႇမႃးၸိူင်ႉၼႆ ပေႃးႁဝ်းတိုၵ်ႉၽိဝ်ၽိူၼ်မွၵ်ႈၵႃႈၼႆႉၵူၺ်းၼႃႇ ပေႃးႁဝ်းဢမ်ႇလိုၵ်ႉလိုၵ်ႉၼႆၼႃႇ ဢူဝ်ႈ မၼ်းပဵၼ်ငၢႆႈငၢႆႈၼေႃႈ။ မၢင်ၵေႃႉ ပေႃးႁၼ်ၵႂႃႇၵေႃႈ မီးၶႂၢမ်းႁူႉသိုၵ်းၵမ်းလဵဝ်ဝႃႈ ပဵၼ်ၸုမ်းၼႆႉၼႆႉ ပဵၼ်ၸုမ်းၼႆႉၼႆႉ ႁဵတ်းၼႆ ႁဵတ်းၼႆၼႆႉ မၼ်းသၢင်ႈထုၵ်ႇၵႃႈၼႆႉၼႆႉ လၢတ်ႈဝူၼ်ႉၵႂႃႇလႆႈၵူႈမဵဝ်းဢႃႈ။ မၢင်ၵေႃႉၵေႃႈ ႁၼ်ၸွမ်းၸိူင်ႉဢၼ်ၼႂ်းၽၢင်ႁၢင်ႈၼၼ်ႉတႄႉ၊ မၢင်ၵေႃႉၵေႃႈဝႃႈ ဢမ်ႇပႆႇၸႂ်ႈယူႇၼႆ မၼ်းၵႂႃႇႁဵတ်းဢဝ် သင်ၼႂ်းမိုဝ်းၵႂႃႇၸူၵ်းႁေ ပဵၼ်ဢွၵ်ႇမႃးလႄႈ ယုၵ်ႉတီႈၶဝ်ႁၢင်ႈႁႅၼ်းဝႆႉႁေ ႁဵတ်းမႃးၵႂႃႇလူးၼႆၼႆႉ ငမ်းၵေႃႈ ၶႂ်ႈပဵၼ်ၸိူင်ႉၼၼ်တႄႉၼႃႇ။ မိူၼ်ၸိူင်ႉၾူၼ်းဢၼ်တီႈၶဝ်ပေႃႉၼႆႉ မၼ်းတေမီးသွင်လုၵ်ႈဝႆႉၼၼ်ႉၼႃႇ၊ ယူႇတၢင်းၽၢႆႇႁေပေႃႉမႃး ယူႇတၢင်းၽၢႆႇႁေပေႃႉမႃးၼႆ ဝႃႈၼင်ႇဝႃႈ မႃးပေႃႉႁေ တႃႇတေဢဝ်ဢွၵ်ႇ ၼႂ်းၽဵတ်ႉၼႂ်းလၢႆးၼႆႉ တႃႇတေသၢင်ႈၽၢပ်ႈ သၢင်ႈၽၢင်ႁၢင်ႈ ႁႂ်ႈပိူၼ်ႈၶဝ်ႈၸႂ်ၽိတ်းဝႃႈ မၼ်းပဵၼ်ၸုမ်း SSPP ၸုမ်းၶူဝ်းၶဵဝ်ၶဝ်ႁေလႄႈ ၵႂႃႇတီႉယႃႈတီႉဢဵၼ်းၼၢင်းဢွၼ်ႇၵေႃႉၼႆႉၼႆၼၼ်ႉ လႄႈပဵၼ်သၢင်ႈၽၢပ်ႈ။ ၵွပ်ႈပိူဝ်ႈဝႃႈ မိူဝ်ႈတီႈဢၼ်ၸူၵ်းၶိုၼ်ႈမႃးၼၼ်ႉ တမ်ႈပႆႇတၼ်းပူၼ်ႉထူင် သမ်ႉပေႃးဝႃႈမီးလၢႆမဵတ်ႉၼႆ သမ်ႉပေႃးတွပ်ႇလႆႈၵမ်းလဵဝ်ဝႃႈပဵၼ် 5 မဵတ်ႉၼႆ မၼ်းၸႂ်ႈလႄႈမဵဝ်းၼၼ်ႉၼႃႇ မၼ်းၽိတ်းဢၼ်ၼိုင်ႈ မၼ်းပေႃးၽိတ်းသင်ၵဵတ်ႇၼၼ်ႉၼႃႇၼႃႇ။ လႅဝ်းသဵင်ၶဝ်ၵေႃႈ တိုၼ်ႇတိုၼ်ႇတဵၼ်ႈတဵၼ်ႈဝႆႉၼႃႇ။ ၵူၺ်းၼႃႇ တေပဵၼ်ၵူၼ်းၸုမ်းလႂ်တႄႉ ဢမ်ႇႁူႉ၊ တေပဵၼ်ၵူၼ်းၸုမ်း ၸူႉၵၼ်ၼႆၵေႃႈ ႁဵတ်းႁႃၵိၼ်ႁႃႉ၊ တေၵႂႃႇလွၵ်ႇၵိၼ်ငိုၼ်းၶဝ်ႁႃႉ၊ ပေႃးဢမ်ႇမႃးပၼ်ငိုၼ်းႁဝ်းၵႃႈၼႆႉၵႃႈၼႆႉ ႁဝ်းတေတီႉ ႁဝ်းတေၼၼ်ႉၼႃႇၼႆ ပဵၼ်ၸုမ်းၵူၼ်း ပဵၼ်ၵူၼ်းလၢႆၵေႃႉ ႁူမ်ႈၵၼ်ၼႆ ႁဵတ်းပဵၼ်ၼင်ႇၽၢင်ႁၢင်ႈ ၸိူင်ႉၼၼ်ၸိူင်ႉၼႆ ဢွၵ်ႇမႃး ႁႂ်ႈပိူၼ်ႈၶဝ်ႈၸႂ်ဝႃႈ ပဵၼ်သိုၵ်းၸုမ်းၼၼ်ႉၸုမ်းၼႆႉ ႁဵတ်းႁႃႉၼႆ ဢၼ်ၼႆႉၵေႃႈ ၸၢင်ႈပဵၼ်လႆႈ။ ၼၼ်ႉၵေႃႈ လုၵ်ႉၽၢႆႇၼႆႉ ၽၢႆႇမႃးႁေၵေႃႈ ၶႂ်ႈသၢင်ႈၽၢပ်ႈၼႄၵၼ်ဝႃႈ ဢေႃႈ ၼႆႉ ၸုမ်းၼႆႉၶဝ်ႁဵတ်းၼႆႁဵတ်းၼႆၼႆႉ ႁႂ်ႈပိူၼ်ႈၶဝ်ႈၸႂ်ၼႆ ၼႆၵေႃႈပဵၼ်လႆႈ။ လိူၵ်ႈဢမ်ႇလႆႈ ဝၼ်းမၼ်းၼႆႉ သမ်ႉၺႃးဝၼ်း ၼၼ်ႉၼႃႇ မၼ်းၸမ်ၸမ်ဝၼ်းထီႉ 24 ဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး SSPP ၼၼ်ႉၼႃႇ ၼႃႇ သမ်ႉၸမ်ၵၼ်လီလီၼႆႉၼႃႇ။ ႁဵမ်ၵၢၼ်းလုၵ်ႈဢွၼ်ႇၼၼ်ႉ သမ်ႉပဵၼ်ၵူၼ်းလွႆ သမ်ႉပဵၼ်ပလွင် ၼႆႉ ၶႂၢမ်းႁူႉသိုၵ်းမၼ်းၼႆႉ ၵႂႃႇမူတ်းယဝ်ႉၵမ်းၼၼ်ႉ။ ပေႃးပလွင်ၶဝ်ၵႂႃႇႁၼ် ၶဝ်ၵေႃႈတေဝႃႈ ဢူဝ်ႈ မိူၼ်ၸိူင်ႉဝႃႈ ဢၼ်ၸုမ်းမၼ်းၶဝ်ၵႂႃႇႁဵတ်းၼႆႉဝႃႈ ႁႂ်ႈပလွင်ၶဝ်ႈၸႂ်ၽိတ်း ၼႂ်းၸုမ်း SSPP ႁႂ်ႈၶဝ် ဝႃႈႁၢၵ်ႇၶဝ်ၸႂ်ၽိတ်းယဝ်ႉ ၶဝ်တေၸၢင်ႈၽိတ်းၵၼ် ၶဝ်တေၸၢင်ႈမေႃးၵၼ် ၵၢင်ႈတႅၵ်ႇၵၼ် ဝူၼ်ႉၵႂႃႇၸိူင်ႉၼႆၵေႃႈ ၸၢင်ႈပဵၼ်လႆႈ။ ႁဵတ်းႁိုဝ်သမ်ႉၵႂႃႇပဵၼ်ၵူၼ်းလွႆ ႁဵတ်းႁိုဝ်သမ်ႉၵႂႃႇပဵၼ်လုၵ်ႈဢွၼ်ႇ ၼႆႉမၼ်းၶႂ်ႈၽိတ်းၽိတ်းဝႆႉတႄႉ ပေႃးၶႂ်ႈ မၼ်းၶႂ်ႈသၢၼ်းသၢၼ်းဝႆႉၼႃႇ ၼင်ႇပႅၵ်ႇပႅၵ်ႇဝႆႉၼႃႇ မၼ်းၸႂ်ႈၸွမ်းဢၼ်တီႈဝႃႈ တေပႂ်ႉၸွမ်းတၢင်းႁေ ပႂ်ႉတီႈၵူၼ်းၵႃႉယႃႈၵႃႉသင် ၸႂ်ႈၼႃႇ မၼ်းၶႂ်ႈၸႂ်ႈလႅပ်ႈပိူၼ်ႈၼႃႇ ၶႂ်ႈသၢင်ႈၶိုၼ်ႈမႃးၼၼ်ႉၼႃႇ။ ၵူၺ်းၵႃႈ ႁဝ်းဢမ်ႇႁူႉဝႃႈ မၼ်းပဵၼ်ၸုမ်းလႂ် ၵူၼ်းလႂ် ၽႂ်လႂ် ဢၼ်သၢင်ႈၼႆႉၼႆ ၼိုင်ႈ ဝၢၼ်ႈၵဵင်းၶမ်းၼႆႉ မၼ်းပေႃးၵႆဝၢၼ်ႈၵဵင်းၶမ်း ဢၼ်ဝၢၼ်ႈၵူၼ်းလွႆၼၼ်ႉၵေႃႈ တေမီးၸမ်ဝၢၼ်ႈၵဵင်းၶမ်းၼၼ်ႉၼႃႇ။ ပလႃးၵေႃႈ ဝၢၼ်ႈၵူၼ်းလွႆၼၼ်ႉ ပဵၼ်ဝၢၼ်ႈၵဵင်းၶမ်းၵမ်းလဵဝ် ၵေႃႈဢမ်ႇႁူႉၼႃႇ။ ၵူၺ်းၼႃႇ ၵႃႈၼၼ်ႉၼၼ်ႉ ၸမ်ဝၢၼ်ႈၵဵင်းၶမ်းၼႆၵေႃႈ ပိူၼ်ႈလၢတ်ႈဢွၵ်ႇၶၢဝ်ႇလၢတ်ႈဢွၵ်ႇမႃးဝႃႈ တေၵႂႃႇဝၢၼ်ႈၵဵင်းၶမ်းမႃးၼႆၼၼ်ႉၼႃႇ။ ဢၼ်ၼၼ်ႉၼႃႇ ၵဵင်းၶမ်းလႂ်တႄႉ ႁဝ်းဢမ်ႇႁူႉ။ မၼ်းမီးလၢႆတီႈလႃႇ ၵဵင်းၶမ်းၼႆႉ။ ၵူၺ်းၼႃႇ ၵူၼ်းဢၼ်ယူႇၸမ်ၵဵင်းၶမ်းၼၼ်ႉ ႁူႉ ၵူၼ်းၵေႃႉၼႆႉ ထိုင်ၶဝ်ဢမ်ႇပျႃးၼႃႈၵေႃႈယဝ်ႉ သဵင်မၼ်းမီးယူႇၼႃႇ သဵင်မၼ်းႁူႉၼႃႇ မၼ်းပဵၼ်ၽႂ်ၼႆ ဝႃႈၼႂ်းဝၢၼ်ႈၵဵင်းၶမ်း ၸိူဝ်းၼၼ်ႉႁိုဝ် ၼၼ်ႉၵေႃႈ ၵူၼ်းၵေႃႉလၢတ်ႈဢွၵ်ႇသဵင်မႃးၼၼ်ႉႁိုဝ် မီးၶဝ်သွင်သၢမ်ၵေႃႉၼၼ်ႉႁိုဝ်ၼႆ ၵူၼ်းႁူႉတိုၼ်းတေမီး ဝႃႈ ဢေႃႈ သဵင်ၵေႃႉၼႆႉလူးၼႆႉ မၼ်းယူႇဝၢၼ်ႈၼႆႉ ဝၢၼ်ႈၼႆႉၼႆႉ ၼၼ်ႉၵေႃႈပဵၼ်သိုၵ်းၵၼ်ၼႆႉ ၼၼ်ႉၵေႃႈပဵၼ်ၵူၼ်းဝၢၼ်ႈၼႆႉ ၼၼ်ႉၵေႃႈပဵၼ်ၼၼ်ႉပဵၼ်ၼႆႉၼႆ ဢၼ်ၵူၼ်းႁူႉတေမီး ပေႃးႁူႉၵေႃႈ လူဝ်ႇၸွႆႈပိုတ်ႇၽိူၺ်ဢိတ်းၼၼ်ႉၼႆႉၼႃႇ။ မၼ်းလူဝ်ႇၸႅတ်ႈႁႂ်ႈႁူႉၵမ်းလဵဝ်ဝႃႈ ပဵၼ်ၸုမ်းလႂ် ပဵၼ်ၽႂ်လႂ် ႁဵတ်းပိူဝ်ႈသင်ၼႆ တေလႆႈႁူႉ။ မၼ်းတေပဵၼ်ၸုမ်းလႂ်တႄႉတႄႉ ႁဝ်းဢမ်ႇႁူႉ တေၵူၺ်းၼႃႇ မၼ်းလူဝ်ႇလႆႈႁူႉ ၵူၼ်းဢၼ်တီႈၶဝ်ၵႂႃႇတီႉလုၵ်ႈဢွၼ်ႇ သွင်ၵေႃႉသၢမ်ၵေႃႉၼႆႉ ၵေႃႉၼၼ်ႉ ဢဝ်ဝႃႈၵႂႃႇမီးယႃႈ ဝႃႈၵႃႉယႃႈၼႆၼၼ်ႉ မၼ်းတေလႆႈႁူႉ။ ပေႃးမၼ်းႁူႉၼႆ ႁဝ်းတေလႆႈႁူႉဝႃႈ ဢၼ်ၶဝ်သၢင်ႈမႃးၼႆႉ ၶဝ်သၢင်ႈပိူဝ်ႈသင်၊ ၶဝ်ပဵၼ်ၸုမ်းလႂ် ပဵၼ်သိုၵ်းတႄႉႁႃႉ ဢမ်ႇၸႂ်ႈသိုၵ်းတႄႉႁႃႉ၊ ပေႃးပဵၼ်သိုၵ်း ပဵၼ်သိုၵ်းၽၢႆႇလႂ် ၼၼ်ႉၼေႃႈ ၵူၼ်းဝၢၼ်ႈႁဵတ်းၵိၼ်ႁႃၵိၼ်ၵေႃႈယႃႉၼႆ။ ဢၼ်ၼႆႉ ႁဝ်းတေလႆႈႁူႉ၊ ပေႃးႁူႉတႄႉတႄႉၼႆ ႁဝ်းတေႁူႉ လႆႈႁူႉၵမ်းၼႆႉဝႃႈ ဢေႃႈ ၶဝ်လူဝ်ႇၸိူင်ႉၼႆၼႆ ၶဝ်ၶႂ်ႈယႃႉၸိူင်ႉၼႆၼႆ ၶႂ်ႈၵဝ်းၸိူင်ႉၼႆၼႆ ၼႃႇ တူၺ်းဢၼ်ၶဝ် ပေႃႉၶႅပ်းႁၢင်ႈမႃးၼၼ်ႉၼႃႇ ဝီႇတီႇဢူဝ်ႇမႃးၼၼ်ႉၼႃႇ ၶဝ်တင်ႈၸႂ်ပေႃႉၼႃႇ ပေႃႉႁႂ်ႈႁၼ်လုၵ်ႈဢွၼ်ႇႁေ ႁႂ်ႈႁၼ်ယႃႈႁေၼႆ သမ်ႉသႂ်ႇၵူၼ်ႈၶဵဝ်ႁေၼႆ ပိူဝ်ႈဝႃႈႁႂ်ႈၵူၼ်းတူၺ်းၼၼ်ႉဝႃႈ ႁၼ်ထိုင်ဝႃႈႁႂ်ႈပဵၼ်ဝႃႈ ၸုမ်းၶူဝ်းၶဵဝ် ၸုမ်း SSPP ၶဝ်ႁဵတ်းၼႆ ၶႂ်ႈဝႃႈၼႆ ၶႂ်ႈၵႂႃႇသႂ်ႇပၼ်ၶဝ်ၼၼ်ႉၼႃႇ။ ဢၼ်ၼႆႉတႄႉ ႁဝ်းၵေႃႈ ႁဝ်းတူၺ်းၸွမ်းဢၼ်တီႈၶဝ်ႁဵတ်းၼၼ်ႉ လႅပ်ႈၶႂ်ႈပဵၼ်ၽႅၼ်ၵၢၼ်ၵႂႃႇလၢႆးၼၼ်ႉၼႆဝႃႈၼႃႇ။ ႁဝ်းၵေႃႈဢမ်ႇၸႂ်ႈမၵ်းမၼ်ႈဝႃႈပဵၼ်ၸုမ်းၼၼ်ႉၸုမ်းၼႆႉ။ ၵူၼ်းၸၢႆးၵေႃႉၼိုင်ႈ ၼုင်ႈၶူဝ်းၶဵဝ် လၢတ်ႈၵႂၢမ်းတႆး ယဝ်ႉၵေႃႈ ႁဵတ်းပဵၼ်ၽၢင်ႁၢင်ႈ ၵႂႃႇတီႉယႃႈ မိူၼ်ၸိူင်ႉဝႃႈ ပဵၼ်သိုၵ်းၵေႃႈ ပဵၼ်ၸဝ်ႈၼႃႈတီႈ ၵႂႃႇတီႉယႃႈဢေးၼၼ်ႉၼၼ်ႉ ၶိုၼ်ႈမႃး ၼၼ်ႉၼႃႇ ၶဝ်သၢင်ႈၶိုၼ်ႈမႃးၼၼ်ႉ ပဵၼ်ၽႂ်ၵေႃႈသၢင်ႈၼႆ။ မိူၼ်ၼင်ႇဝႃႈ ၶဝ်ၶႂ်ႈသၢင်ႈၶႂ်ႈယႃႉၵၼ်ၼၼ်ႉၼႃႇ ၼၼ်ႉ ၶႂ်ႈယႃႉၸုမ်းဢၼ်ၶူဝ်းၶဵဝ်ၼၼ်ႉၼႃႇ ၵွပ်ႈပိူဝ်ႈၶဝ်သႂ်ႇၵူၼ်ႈၶဵဝ်မႃးလႄႈ ပဵၼ်ၸိူင်ႉၼၼ်။ ၵူၺ်းၼႃႇ ၵူၼ်းဢၼ်ၵဝ်ႇၵဝ်ႇဢွၵ်ႇ ဢၼ်ဢဝ်ၵႂႃႇသိုပ်ႇတေႃႇၼၼ်ႉ သမ်ႉၶိုၼ်းတႅမ်ႈႁႂ်ႈၵွၼ်ႇၼႃႇဝႃႈ ၼႆႉပဵၼ်ၸုမ်း SSPP ၶဝ် ဢၼ်ၼႆႉပဵၼ်ၶူဝ်းၶဵဝ် ဢၼ်ၼႆႉႁဵတ်းၼႆၼႆႉ ဢမ်ႇသၢင်ႇထုၵ်ႇၼႆ ဢၼ်သူပၢပ်ႇယႃႈတႄႉၸႂ်ႈၼႆ။ ဢၼ်ၼၼ်ႉ ႁဝ်းၵေႃႈႁၼ် ႁဝ်းၵေႃႈပွင်ႇၸႂ် ၵူၺ်းၼႃႇ မွၵ်ႈၵႃႈၵူၼ်းၵေႃႉၼုင်ႈၶူဝ်းၶဵဝ်ႁဵတ်းၼၼ်ၼႆႉ ႁဝ်းတေဢမ်ႇမၵ်းမၼ်ႈပဵၼ်ဝႃႈ SSPP ၼႆၼႆႉ မၼ်း ၶေႃႈမုၼ်းတိုၵ်ႉဢေႇၼႃႇ ဢႃႇလႃႇၼႃႇၼႃႇ မဵဝ်းၼႆႉၼႃႇ ၵူၼ်းႁူႉဢၼ်ဝႃႈၵေႃႈ ၶဝ်ႈၸႂ်ၽိတ်းၵႂႃႇၼႆ ႁူဝ်ႁဵင်မၼ်းၼႃႇ ဢၼ်တီႈတူၺ်းၵႂႃႇလႄႈ ဢေႃႈ ၶဝ်ႁဵတ်းၼႆဢႃႈ ပဵၼ် SSPP ၼႃႇ ၶဝ်မိူၵ်ႈလိူင်ႈဢၼ်ၼႆႉ ၶဝ်မတ်ႉဢၼ်ၼႆႉ ၶဝ်ၵေႃႈတီႉယႃႈၼႆႉၼႆႉ ၵူၺ်းၼႃႇ ၶဝ်ၵေႃႈတီႉယႃႈၼႆႉ ဢၼ်ၽႃႁၢင်ႈၼႆႉ ၶဝ်ၵေႃႈႁဵတ်းၼၼ်ၼႆႉ ၵူၺ်းၼႃႇ ၶဝ်သမ်ႉမၼ်းၼဵၼ်းၼၼ်ႉၼႃႇ မၼ်းၼဵၼ်း မၼ်းၼႆႉ မၼ်း ၶဝ်ႁဵတ်းလီလီႁႂ်ႈၼၼ်ႉၼႃႇ ၶဝ်ႁဵတ်းႁႂ်ႈပိူၼ်ႈႁၼ်ႁွႆးမၼ်းၼၼ်ႉၼႃႇ ပိူၼ်ႈၼၼ်ႉဝႃႈ ၵႂႃႇယိပ်းယႃႈတၢင်းၼွၵ်ႈမႃးၼႆၵေႃႈမီး ပိူၼ်ႈၼၼ်ႉ ဢဝ်ယိပ်းသႂ်ႇတီႈ ၼိဝ်ႉပုၵ်ႉႁေ ၼိဝ်ႉၸေႈလူင်းၵႂႃႇ တႄႉမႂ်ႇတၼ်းထိုင်တၢင်းလဵဝ် ယိပ်းၶိုၼ်ႈမႃး ပေႃးယိပ်းဢဝ်ၼႃႇ ႁၼ်ၸိူင်ႉၼၼ်ၼႃႇ ယူႇယူႇ ႁမ်ႉၵႂႃႇပူတ်းထူင်ဢဵၼ်းၼၼ်ႉၼႃႇ တၢင်းၼႃႇ မိူၼ်ၸိူင်ႉဝႃႈလႄႈ သင်ဝႃႈဢဵၼ်းၼၼ်ႉၵႃႈယႃႈၼႆၵေႃႈ လႅပ်ႈႁူႉဝႃႈ ဢဵၼ်းၼၼ်ႉလႅပ်ႈၵႃႈယႃႈ လႅပ်ႈမီးယႃႈၼႂ်းထူင်ၼႆ လႅပ်ႈႁူႉဝႃႈ ဢဵၼ်းတၢင်းၵေႃႈလူဝ်ႇလူဝ်ႇၼႃႇ။ ဢၢႆႈၵေႃႉၵေႃႈ ယင်းပႆႇတၼ်းႁူႉဝႃႈ မီးလၢႆလုင်းဢႃႈ ပေႃးဝႃႈၼႃႇၼႃႇ မီးလၢႆလုင်းၼႆႉၼႃႇ ယၢင်ႇဝႃႈၵေႃႈ မီးၸိူဝ်ႉၶိူဝ်းၼႆႉဢီႈၼႆႉ ပေႃးဝႃႈဢီႈဢီႈၼႆၵေႃႈ ၶႂ်ႈပဵၼ်သဵင်ပေႃးၸၢၼ်းဢီႈၼၼ်ႉၼႃႇ ဝႃႈလုင်းလုင်း ဢီႈဢီႈၼႆႉ ၼႆၵေႃႈ ၶႂ်ႈမိူၼ်တင်းပေႃးၸၢၼ်းၼၼ်ႉလႄႈ သဵင်တႄႉၼႃႇ ၵူၺ်းၵႃႈ ဢမ်ႇႁူႉပဵၼ်ၵူၼ်းၵေႃႉလႂ်ၵေႃႈ ဝႆႉၵမ်းၵွၼ်ႇၼႃႇ ၵူၺ်းၵႃႈ ပဵၼ်ၽႂ်ၵေႃႈ ႁဵတ်းၵေႃႈယဝ်ႉ ၼိုင်ႈၼႆႉ မၼ်းလႅပ်ႈတွင်ႈလူဝ်ႇၶႂ်ႈယႃႉၵၼ်ၼၼ်ႉၼႃႇ၊ သွင် ႁဵတ်းႁႂ်ႈမၼ်းလႆႈၶႂ်ႈယႃႉၵၼ်။ မိူဝ်ႈလဵဝ်ၼႆႉ လူဝ်ႇႁႃၵူၼ်းဢၼ်ၼၼ်ႉတႄႉတႄႉလႄႈ၊ လူဝ်ႇႁႃၵူၼ်းဢၼ်ၼႆႉ ၸွင်ႇသွင်သၢမ်ၵေႃႉၼၼ်ႉၼႃႇ၊ လူဝ်ႇႁႂ်ႈႁၼ်ၼႃႈၶဝ်၊ လူဝ်ႇႁႂ်ႈၶဝ်ဢွၵ်ႇမႃးလၢႆႈ ပိူၼ်ႈႁူႉၸၵ်းဝႃႈ ယူႇဢိူင်ႇလႂ် ပဵၼ်ၵူၼ်းၼႂ်းၸုမ်းလႂ်၊ ၼၼ်ႉၵေႃႈ ပဵၼ်ၵူၼ်းဝၢၼ်ႈၼႆႉ မၼ်းၵေႃႈ ပဵၼ်ၵူၼ်းတၢင်းၼႂ်းႁႂ်ႈႁူႉၼၼ်ႉ။ ပေႃးႁူႉဢၼ်ၼၼ်ႉ တေလႆႈသိုပ်ႇတေႃႇ ယူႇဢိူင်ႇလႂ်ဝၢၼ်ႈလႂ်ၼႆ ၽႂ်ႁူႉၵေႃႈ သူင်ႇမႃးၼႆႉ ထူဝ်းမႃး ၽူႈတွႆႇႁွၵ်ႈၶဝ်လႄႈ သူင်ႇမႃး ဢေႃႈ ပဵၼ်ၵူၼ်းၼႆႉၶႃႈၼႃႇ ယူႇဝၢၼ်ႈၼႆႉၼႆႉ မၼ်းၸႂ်ႈသိုၵ်းၶႃႈ ဢမ်ႇၸႂ်ႈသိုၵ်းၶႃႈ ႁဵတ်းၼႆၼႆႉ တေလႆႈသိုပ်ႇငၢႆႈငၢႆႈၵမ်းလဵဝ် ၵေႃႉၼၼ်ႉ။ ပေႃးဝႃႈ ၵေႃႉၼၼ်ႉ ပဵၼ်ႁဵတ်းၵၢၼ်ပၼ်ၽႂ် ပေႃးဢမ်ႇၸႂ်ႈသိုၵ်းၵေႃႈ မၼ်းတွင်ႈၵၢၼ်ၼၼ်ႉ ၶဝ်ၵေႃႈႁဵတ်းၵိၼ်ႁႃႉၵွႆးၶဝ်ႁႃႉၼႆ ႁဝ်းတေလႆႈတတ်းသိၼ်ၸႂ်ထုၵ်ႇၼၼ်ႉၼႃႇ ဝႃႈ ဢေႃႈ ဢၼ်ၽိတ်းဢၼ်ထုၵ်ႇ ဢၼ်တႄႉပဵၼ်ၸိူင်ႉၼႆၼႆႉ ပေႃးႁဝ်းမႃးဢဝ်ဢွၵ်ႇႁႂ်ႈဝႃႈ ပဵၼ်ၸုမ်းၼၼ်ႉၸုမ်းၼႆႉ မႃးတႅမ်ႈ ၸိုဝ်ႈၵႂႃႇၸွမ်းၼၼ်ႉၼၼ်ႉ ႁႂ်ႈဢွၵ်ႇၵႂႃႇၼႂ်းၽဵတ်ႉၼႂ်းလၢႆးၼႆလႄႈ ပွင်ႇ ၼၼ်ႉမၼ်းသေႁၢႆၼႃႇ ၼၼ်ႉၼႃႇ မၼ်းသေႁၢႆတႃႇၶဝ်ၼၼ်ႉၼႃႇ။ ပီႈၼွင်ႉတႆးၵေႃႉၶဝ် ႁၵ်ႉၸိူဝ်ႉၶိူဝ်း ဢမ်ႇၽိတ်း။ ဢၼ်ၵူၼ်းမိူင်းလုၵ်ႈဢွၼ်ႇ ဢမ်ႇလႆႈႁပ်ႉ လွင်ႈထုၵ်ႇမႅၼ်ႈ ဢၼ်ၼၼ်ႉၸႂ်ႈ။ ၵူၺ်းၼႃႇ ႁဝ်းၶိုၼ်းတီႈႁဝ်း ဢၼ်ပိူၼ်ႈႁဵတ်းႁႂ်ႈႁဝ်းႁၼ် တႃႁဝ်းႁၼ်ၼႆႉ ႁႂ်ႈၸႂ်ႁဝ်းဝူၼ်ႉၸွမ်းႁေ ႁဝ်းတေဢဝ်ၽဵဝ်ႈၽဵဝ်ႈၸိူင်ႉၼႆ ၽိူဝ်ႇသိုပ်ႇမႃးတႄႉတႄႉ ႁႂ်ႈမၼ်းၸႂ်ႈဢၼ်တႄႉၼႆ ဢၼ်ၼၼ်ႉပဵၼ်လွင်ႈတႅၵ်ႇယႅၵ်ႈၶွင်ပီႈၼွင်ႉတႆးႁဝ်းတင်းမူတ်းဢၼ်ၼၼ်ႉ။ ၸေႇတၼႃႇဢၼ်ၵေႃႉဢၼ်ႁဵတ်းဢွၵ်ႇမႃးၼႆႉၵေႃႈ မိူၼ်ၼင်ႇဝႃႈ ၼိုင်ႈ ၶႂ်ႈႁႂ်ႈၵူၼ်းလွႆတႆးၶိုၼ်းတႅၵ်ႇၵၼ်၊ သွင် ႁႂ်ႈပိူၼ်ႈၶဝ်ႈၸႂ်ၽိတ်း ၸုမ်းၶူဝ်းၶဵဝ် ဢၼ်ၼႆႉ ဢၼ်ၼႆႉတႄႉ လႅပ်ႈတေပႃး ၼမ်ၼမ်ၼႃႇ။ ၵူၺ်းၵႃႈ လူဝ်ႇၶိုၼ်းႁႃၶိုၼ်း ၵူၼ်းၸုမ်းၶဝ်ၼႆႉ ၵမ်းၼႆႉ ၽႂ်ၵေႃႈႁဵတ်းၼႆၼၼ်ႉၼႃႇ။ ၸုမ်းၵေႃႈႁဵတ်းၼႆႉ ပေႃးၶိုၼ်းႁႃလႆႈတႄႉ မၼ်းယၢပ်ႇ ယူႇၼႂ်းပွတ်းလႂ် ဢိူင်ႇလႂ် ၸႄႈတွၼ်ႈလႂ် ယၢမ်ႈၵႂႃႇပွႆးလႂ် သင်ႇလွင်းၵၼ်လႂ် ၼႆတႄႉ သဵင်မၼ်း ၵူၼ်းဢၼ်ယူႇထွမ်ႇၼၼ်ႉၼႆႉ လႆႈႁူႉလႆႈယိၼ်းဢေႃႈ လႆႈႁူႉၸၵ်းဢေႃႈ ၸိုဝ်ႈထႅင်ႈၵႂႃႇၼေႃႈ ဢၼ်တဵင်ႈၵႂႃႇၼေႃႈ။ ဢဝ်ဢွၵ်ႇၵႂႃႇပၼ်လပ်ႉ ပၼ်ၽူႈတွႆႇႁွၵ်ႈၶဝ်လႄႈ ႁႂ်ႈၽူႈတွႆႇႁွၵ်ႈၶဝ်ဢွၵ်ႇမႃးလႄႈ ပေႃးဢမ်ႇပၼ်ၽူႈတွႆႇႁွၵ်ႈၵေႃႈ ပၼ်ၵေႃႉလဵဝ်ဢွၵ်ႇၶၢဝ်ႇမႃးလႄႈ တေလႆႈႁူႉဢၼ်တဵင်ႈ။ ႁဝ်းတေဢမ်ႇလႆႈငိူဝ်ႈႁဵတ်းၼႆတိၵ်းတိၵ်း ႁဝ်းတေလႆႈႁူႉဝႃႈ ဢေႃႈ ဢၼ်တဵင်ႈပဵၼ်ၼႆ ႁဝ်းၸင်ႇၶႂ်ႈတတ်းသိၼ်ၼႆ။ မၢင်ၵေႃႉတႄႉ ဢွၵ်ႇမႃးလၢတ်ႈၵေႃႈ ဢဝ်ၸိုဝ်ႈဢဝ်သဵင်ၵဝ်ၼႃႇ ဝႃႈ ဢေႃႈ ၶဝ်ၵႂႃႇတီႉယႃႈမၼ်းဝႃႈၼႆ တူၺ်းမိုဝ်းမၼ်းလူး ဢၼ်ၼၼ်ႉ ဢီႇၼၢင်းၼၼ်ႉ ဢွၵ်ႇမႃးလၢတ်ႈလႄႈ ၸိူင်ႉၼၼ်ၵေႃႈ ၸႂ်ႈ မၼ်းပႆႇဝႃႈပဵၼ်ၸုမ်းလႂ်လူးၼႃႇ ဢၼ်ၼၼ်ႉတႄႉ ပဵၼ်ထႅင်ႈမဵဝ်း။ ဢၼ်ၼၼ်ႉ ႁဝ်းၵေႃႈၶႂ်ႈမႃးလၢတ်ႈသွမ်း ၼႆၼႆႉၼႃႇ ဝႃႈ ဢၼ်မၼ်းၵူၼ်းႁဝ်းၼႆႉလႆႈ မၼ်း ဢၼ်ႁၼ်ထၢင်ႇဝႃႈပဵၼ်သဵၼ်ႈဢၼ်တႄႉၵေႃႈမီး ဢၼ်ထၢင်ႇတႄႉၵေႃႈမီး ဢၼ်ယၢင်ႇတႄႉၵေႃႈမီးၼႆ မၼ်းပဵၼ်သဵၼ်ႈဢၼ်ၼၼ်ႉ။ ဢၼ်ၼႆႉ မၼ်းလႆႈႁဵတ်းႁႂ်ႈႁဝ်းတႅၵ်ႇယႅၵ်ႈၵၼ်တီႈၼၼ်ႈၼႃႇ၊ ႁဵတ်းႁႂ်ႈႁဝ်းတႅၵ်ႇယႅၵ်ႈၵၼ်တီႈၼၼ်ႈၼႃႇ။ ၵမ်းၼႆႉ သူၸဝ်ႈ ဢၼ်ပဵၼ်ၽၢႆႇလႄႈၽၢႆႇၼႆႉ တိုၵ်ႉၶႂ်ႈတႅၵ်ႇယႅၵ်ႈၵၼ်တီႈၼႆႈ ၵၢၼ်တႃႇၸိူဝ်ႉတႃႇၶိူဝ်းႁဝ်း ပိူၼ်ႈမၢင်ၵၼ် ပိူၼ်ႈႁဵတ်းၵၼ် ပေႃးၵိုၼ်းၵိုၼ်း ႁိုဝ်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 ၼႆ ပႃးၸႂ်ယႂ်ႇၸိူင်ႉၼၼ် တိုၵ်ႉၶႂ်ႈၵဝ်ၵျႃႉမႃးၵျႃႉ ၵဝ်ၸႂ်မႃးၸႂ် လူဝ်ႇယႃႉၵၼ်တီႈၵေႃႈယႃႉၼႆ။ ဢၼ်ၼႆႉၵေႃႈ ပဵၼ်ၶႂၢမ်းထၢမ်ၵေႃႈ ယၢမ်ႈထၢမ်လၢႆပွၵ်ႈၼၼ်ႉၼေႃႈ ဝႃႈၶေႃႈၼႆႉၼႃႇ ၵေႃႈၶႃႈၽႂ်ၵေႃႈ ဝႃႈႁႂ်ႈႁၢင်ႈမိူၼ်ဝႃႈ ႁၢင်ႈၽႂ်ႁၢင်ႈမၼ်း မိူၼ်ၵဝ်ႇၵဝ်ႇၵေႃႈယႃႉၼႃႇ။ တႆးၼႆႉ ပဵၼ်ၸိူင်ႉၼၼ်ၼႃႇ။ ႁဝ်းၼႆႉ ပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ ႁဝ်းၵေႃႈ ၸွႆႈဢွၵ်ႇတၢင်းႁၼ်ထိုင် တူင်ႇၼႆႉၵၼ်ၼႆၵေႃႈ ပေႃးၵႃႈ ပေႃးလူဝ်ႇဢွၵ်ႇယၢင်ႇထႅင်ႈၵၼ်ၼႃႇ။ ယဝ်ႉၵေႃႈ တေဝႃႈ ၵၼ်ၼႃႇ ဢေႃႈ ဢၼ် ပႃႇတီႇမႂ်ႇသုင်ၸိုင်ႈတႆးၶဝ် ႁဵတ်းဝၼ်းၶွပ်ႈၶူပ်ႇ 61 ပီၼႆႉၼႃႇ ၵေႃႇတင်ႈမႃး SSA ၼႆႉၵေႃႈ ႁဝ်းၵေႃႈလႆႈႁၼ်ၵၼ်ၼႃႇ တီႈဢၼ်ၸဝ်ႈပၢင်ၾႃႉ တႅမ်ႈလိၵ်ႈမႃးႁဵတ်းလႄႈ မႃးပၼ် ၽူႈၼမ်းၼႂ်းသွင်ၶဝ် ဢၢၼ်ႇၼိူဝ်ၶူင်ႇ ၼိူဝ်ပွႆး ၼိူဝ်ဝၼ်း ဢၼ်တီႈတေၽၢင်ႁၢင်ႈၼၼ်ႉၼႆၵေႃႈ ပဵၼ်ဢၼ်ဝႃႈ လၢတ်ႈထိုင်မိူဝ်ႈၵဝ်ႇတီႈပူၼ်ႉမႃးၼၼ်ႉၼႃႇ ၵမ်ႈၼမ်လႄႈ ဢၼ်ၽၢႆႇတၢင်းၼႃႈတႄႉ ဢမ်ႇပႆႇဝႃႈ ၵႃႈႁိုဝ် လၢတ်ႈၼႄတီႈၵဝ်ႇတီႈပူၼ်ႉမႃး ၸိူဝ်းၼၼ်ႉ မိူဝ်ႈၽွင်း သိုၵ်းမၢၼ်ႈၶဝ် မိပ်ႇငႅၼ်း ႁဵတ်းႁႂ်ႈ ၸုမ်း SSA ၶဝ်ႁဵတ်းပျီႇတူႉၸိတ်ႉၼႆ ယဝ်ႉၵေႃႈ မိူဝ်ႈၶိင်ႇယၢမ်းၼၼ်ႉၵေႃႈ လႆႈတူၵ်းတၢင်းယၢပ်ႇၽိုတ်ႇ လွင်ႈတႃႇတေတတ်းသိၼ်ၸႂ် ႁဵတ်းႁႃႉ ဢမ်ႇႁဵတ်းႁႃႉၼႆ ၵွပ်ႈပိူဝ်ႈ သြႃႇလူင်မၼ်းပဵၼ်ၸုမ်းသၢမ် ပဵၼ်ၸဝ်ႈလွႆမႃးၶဝ် ပဵၼ်ႁူဝ်ၼႃႈလူင်လူး မိူဝ်ႈၼၼ်ႉၼႃႇ။ မိူဝ်ႈၽွင်းမၢၼ်ႈၶဝ်မိပ်ႇ ႁဵတ်းႁႂ်ႈႁဵတ်းပျီႇတူႉၸိတ်ႉၼၼ်ႉ ယဝ်ႉၵေႃႈ မိူၼ်ၼင်ႇၸုမ်းၸဝ်ႈလွႆမႃးၶဝ်ၵေႃႈ ယွမ်းႁဵတ်းၵၢၼ်ၼၼ်ႉၼႃႇ၊ ၸုမ်းသၢမ် ၵဝ်သႅင်ၵႅဝ်ႈၶဝ်ၼႆႉၵေႃႈ ယွမ်းႁဵတ်းၵၢၼ်။ ၵမ်းၼႆႉ မိူၼ်ၼင်ႇၸုမ်းၼိုင်ႈၼႆႉ ဢၼ်ၶႂ်ႈယူႇဝၢၼ်ႈထႆး ဢၼ်ၸဝ်ႈပၢင်ၾႃႉဢွၼ်ႁူဝ်ၼႆႉၵေႃႈ ယွမ်းၼၼ်ႉၼႃႇ၊ ယွမ်းႁႂ်ႈၵေႃႈ မိူဝ်ႈၶိင်ႇယၢမ်းၼၼ်ႉၵေႃႈ ႁူဝ်ၼႃႈလူင်တႄႉတႄႉၵေႃႈ ဢမ်ႇပႆႇၸႂ်ႈၼေႃႈ၊ တိုၵ်ႉပဵၼ်ႁူဝ်ၼႃႈၶွင်ၸုမ်းၼိုင်ႈဝႆႉၼႆၵေႃႈ လႆႈဝူၼ်ႉယၢပ်ႇဝႆႉ ႁႄႉ တေယွမ်းၶၢမ်ႇပဵၼ်ပျီႇတူႉၸိတ်ႉ ၵႂႃႇၸွမ်းၸိူဝ်ႉၼင်ႇ ၸုမ်းသၢမ်ၶဝ် ၸုမ်းၸဵတ်းၶဝ် ၸိူဝ်းၼၼ်ႉၵေႃႈ ဢမ်ႇၶႂ်ႈပဵၼ်။ ယဝ်ႉၵေႃႈ ႁၢမ်ႈတေယိုၼ်းယၼ်တေႃႇသူႈၵႂႃႇၸိူင်ႉႁိုဝ်ၼႆ ၶဝ်ၵေႃႈလႆႈႁဵတ်းပၢင်ၵုမ်ၵၼ် လၢႆပွၵ်ႈလၢႆၵမ်း ၵဝ်ၵႃႈ ဢၼ်ယွႆႈဢၼ်ယၢမ်းတႄႉၼႃႇ။ ယဝ်ႉၵေႃႈ တင်းသင်ႇၶႃႇရႁၢၼ်းၶဝ်ၼႆႉႁႃႉ တင်းပေႃႈမႄႈပီႈၼွင်ႉၵူၼ်းမိူင်းၶဝ် ၵမ်ႈၽွင်ႈ တင်းလၢႆတီႈလၢႆတၢင်းႁေၵေႃႈ မႃးပၼ်ႁႅင်းၸႂ် ယႃႇပေၶျႃႉ ယႃႇပေယွမ်း ယႃႇပေယွမ်းႁဵတ်းပျီႇတူႉၸိတ်ႉ ၸွမ်းၸုမ်းသၢမ်ၶဝ် ၸွမ်းၸုမ်းၸဵတ်းၶဝ် သင်ၶဝ် တီႈၶႂ်ႈဝႃႈၼႆၵေႃႈ လူဝ်ႇလူဝ်ႇ ႁေၵေႃႈ ၶိုၼ်းမႃးလၢတ်ႈၼၼ်ႉၼႃႇ ဝႃႈ ႁဝ်းၵေႃႈ ၵွပ်ႈပိူဝ်ႈလႆႈၸႂ် ႁႅင်းၸႂ် တီႈပေႃႈမႄႈပီႈၼွင်ႉၵူၼ်းမိူင်း လႆႈႁႅင်းၸႂ် တီႈသင်ႇၶႃႇရႁၢၼ်း ၼႆႉၼႃႇ ၵေႃႈလႆႈၵႃႈလီလႆႈႁၢမ်းလႃႈ မႃးပၼ်ႁႅင်းၸႂ်ၸိူင်ႉၼႆၵေႃႈ ႁဝ်းၵေႃႈ ၶႂ်ႈႁဵတ်းၵႂႃႇၸွမ်းၸိူင်ႉၼင်ႇ ဢၼ်ႁူဝ်ၼႃႈႁဝ်း မိူဝ်ႈယၢမ်းၼၼ်ႉ ဢွၼ်ၵႂႃႇႁဵတ်း ပျီႇတူႉၸိတ်ႉၼၼ်ႉ ၼႆၵေႃႈ လႆႈဢုပ်ႇၵၼ်ၵႂႃႇ ၼႆ ႁဵတ်းပၢင်ၵုမ်ၵၼ်ၵႂႃႇ တီႈၵႃႈလႂ်ၵေႃႈ တီႈၵူတ်ႉတွင်လေႃး ၼႂ်းၼႃႈလိၼ်တၢင်းပွတ်းမိူင်းယႆၼႆႉ ဝႃႈၼၼ်ၼႆႉၵေႃႈ လႆႈဢုပ်ႇၵၼ် ႁေၵေႃႈ လႆႈမၵ်းမၼ်ႈၵၼ် တႅပ်းတတ်းၵၼ် ႁေၵေႃႈဝႃႈ ပေႃးၼၼ်လႄႈ ႁဝ်းဢမ်ႇၶၢမ်ႇယွမ်း ပဵၼ်ႁိုဝ်ၵေႃႈယဝ်ႉ ႁဝ်းတေတေႃႇသူႈၵႂႃႇ ႁဝ်းတေယူႇၸုမ်းၼိုင်ႈၼႆႉ ႁဝ်းတေႁဵတ်းၵႂႃႇ ၸွမ်းၼင်ႇပလွႆႇသီႇႁဝ်းမီး ၸွမ်းၼင်ႇပေႃႈမႄႈပီႈၼွင်ႉၵူၼ်းမိူင်း ယွၼ်းမႃး တုၵ်းယွၼ်းမႃး ၸွမ်းၼင်ႇသင်ႇၶႃႇရႁၢၼ်းၶဝ် ၵမ်ႈၽွင်ႈတုၵ်းယွၼ်းမႃး ႁဝ်းတေယူႇပဵၼ်သိုၵ်းတႆး ႁဝ်းတေတေႃႇသူႈၵႂႃႇၸိူင်ႉၼၼ်။ ပေႃးဝႃႈၶဝ်ဢဝ်ဢဵၼ်ႁႅင်းမႃးတေႃႇသူႈႁဝ်း မၢင်ႁဝ်းၵေႃႈတေမၢင် တေလႆႈတူၵ်းလူင်းၵၼ်ၸိူင်ႉၼၼ်ႁေၵေႃႈ ၶိုၼ်းမႃးလၢတ်ႈၼႄဝႃႈ ဢၼ်ၶိင်ႇယၢမ်းမိူဝ်ႈယၢမ်းၼၼ်ႉ ႁဝ်းလႆႈတတ်းသိၼ်ၸႂ်ၵႂႃႇၸိူင်ႉၼႆႁေ ႁဝ်းလႆႈႁႅင်းၸႂ်တီႈပေႃႈမႄႈၵူၼ်းမိူင်းသင်ႇၶႃႇရႁၢၼ်းၼႆႉလႄႈ ႁႂ်ႈၶိုၼ်းယိုၼ်းယၢတ်ႇတေႃႇသူႈၶိုၼ်ႈမႃးႁၼ်ႉတေႃႇႁဝ်း ပေႃးၶိုၼ်ႈယႂ်ႇမႂ်ႇသုင်မႃး လိူဝ်ၵဝ်ႇလၢႆပုၼ်ႈၼႆႉတႄႉ မၼ်းပဵၼ်ဢၼ်ႁဝ်းတတ်းသိၼ်ၸႂ် ပဵၼ်ဢၼ်တီႈႁဝ်းလၢႆ ၽူႈယႂ်ႇၵူၼ်းလူင်ၼႂ်း ၸုမ်းၼိုင်ႈလၢႆၵေႃႉ တတ်းသိၼ်ၸႂ်ၼႆႉၵေႃႈ ထုၵ်ႇမႅၼ်ႈယဝ်ႉ ၵျႃႉယဝ်ႉၼႆ ႁဝ်းၶႃႈၼႆႉၵေႃႈ လႆႈၸူမ်းၸွမ်းၵူႈၽၢႆႇၵူႈတၢင်း ၼႆၼၼ်ႉၼႃႇၼႃႇ။ ၼိူဝ်ၵႂၢမ်းမၼ်းတႄႉ လႆႈၶႂ်ႈဝႃႈၸိူင်ႉၼႆဢႃႈ။ မီးၵႃႈၸိူင်ႉၼႆ ဢၼ်ၶႃႈလႆႈထွမ်ႇၵေႃႈ ယဝ်ႉၵေႃႈ မၼ်းၵေႃႈပဵၼ်ၵၢၼ်တတ်းသိၼ်ၸႂ်တီႈထုၵ်ႇမႅၼ်ႈတႄႉတႄႉ ပဵၼ်ပူၼ်ႉမႃးၼႆၼႆႉ ပေႃးဢမ်ႇမီးၸုမ်းသင်ႇၶႃႇရႁၢၼ်းၶဝ် ၸုမ်းပေႃႈမႄႈပီႈၼွင်ႉၵူၼ်းမိူင်းၶဝ် မႃးပၼ်ဢဵၼ်ပၼ်ႁႅင်းၵေႃႈ ပိူၼ်ႈၼင်ႈမႃးၸႂ်ၵေႃႈ ၶႂ်ႈဢူၼ်ႈၵႂႃႇ ပဵၼ်ၵမ်းပဵၼ်ၵမ်းၼႆၵေႃႈ လႅပ်ႈတေပဵၼ်လႆႈၼၼ်ႉၼႃႇၼႃႇ။ ဢဝ်ၵေႃႈလၢမ်းတူၺ်းၵေႃႈ ႁူႉၼႃႇ ၵွပ်ႈပိူဝ်ႈသြႃႇလူင်ၵေႃႈ ၶၢမ်ႇယၢမ်းပဵၼ်ပျီႇတူႉၸိတ်ႉယဝ်ႉလူး။ ႁဵတ်းၵႂႃႇႁဵတ်းမႃး ပေႃးႁဝ်းၵၢၼ်တေႃႇသူႈ ၵၢၼ်ႁတ်းႁၢၼ်ႁဝ်းမီးၼႆၵေႃႈ ႁဵတ်းၼၼ်ၼႃႇ။ ႁူဝ်ၼႃႈလူင်ၵေႃႈ ၶိုၼ်းလႆႈၶိုၼ်းမႃး ယူႇၸွမ်းၸုမ်းၼိုင်ႈၶႃႈၼၼ်ႉ မိူၼ်ၼင်ႇမိူဝ်ႈလၢႆလိူၼ်ပူၼ်ႉၼၼ်ႉၼႃႇ မိူဝ်ႈဢၼ်ႁဝ်းႁတ်းၵၼ်ၼၼ်ႉၼႃႇ။ ဢၼ်ၼၼ်ႉၵေႃႈ ၸဝ်ႈၵေႃႈမႃး လၢတ်ႈၼႄပီႈၼွင်ႉၵူၼ်းမိူင်းႁေ လၢတ်ႈၼႄၵူၼ်းဢၼ်တိုၵ်ႉပဵၼ် ႁၼ်လီၵမ်ႉထႅမ်မႃးယူႇတင်းႁိုင်ၼၼ်ႉၼႃႇၼႃႇ။ ၸိူင်ႉၼႆ ၵေႃႈလႆႈႁၼ်ၸိူင်ႉၼၼ်ၼႃႇ။ မိူဝ်ႈပူၼ်ႉမႃးဝၼ်းထီႉ 24 ၼႆႉၼႃႇ ၵေႃႈ ႁဝ်းၶႃႈၵေႃႈ ဢွၼ်ၵၼ်ပၼ်ႁႅင်းၸႂ်ၸွႆႈၵၼ်ၼႆႉ ၵူႈၽၢႆႇၵူႈတၢင်း။ ၵူၺ်းၼႃႇ ၽႅၼ်ၵၢၼ်ပိူၼ်ႈမီးၸိူင်ႉႁိုဝ် တီႈၸိူင်ႉႁိုဝ်ၼၼ်ႉ တၢင်းၼႃႈၵေႃႈ ပိူၼ်ႈလူဝ်ႇလၢတ်ႈၼၼ်ႉၼႃႇၼႃႇ။ ႁဝ်းၵေႃႈ တူၺ်းၽႅၼ်ၵၢၼ်ဝႃႈ ပိူၼ်ႈႁဵတ်းၸိူင်ႉၼႆၵေႃႈ ဝၢင်းမဵဝ်းၼႆႉ လူဝ်ႇမႃးၶႂ်ႈလၢတ်ႈၼႄၵူၼ်းမိူင်း ႁႂ်ႈမၼ်းပေႃးၵႂၢင်ႈၶႂၢင် ႁႂ်ႈမၼ်း ဝၢင်းပေႃးမၼ်းၸၢင်ႈၵႂႃႇတိုၵ်းၶိုၵ်ႉၼႃႈၵၢၼ်ၼၼ်ႉ ၵၢၼ်ႁဝ်း ဢၼ်ႁဝ်းတေႁဵတ်းၵႂႃႇတၢင်းၼႃႈၼႆႉၼႆ ၵေႃႈပဵၼ်သင် ႁဝ်းၵေႃႈႁၼ်လီယူႇ ႁဝ်းၵေႃႈႁၼ်လီ ႁဝ်းၵေႃႈႁၼ်ဝႃႈ ၵူႈၸိူဝ်ႉၵူႈမဵဝ်း မၼ်းၵေႃႈၶႅမ်ႉၵႄႈယူႇ။ မိူၼ်ၼင်ႇလႆႈတတ်းသိၼ်ၸႂ်ၵမ်းပူၼ်ႉၼႆႉၵေႃႈ မိူဝ်ႈၸုမ်း 1027 ၶဝ်ဢွၼ်ၵၼ်တေႃႇသူႈ ၵမ်းပူၼ်ႉၵေႃႈ မၼ်းပဵၼ်ၽႅၼ်ၵၢၼ် မၼ်းပႅၵ်ႇပႅၵ်ႇသၢၼ်းသၢၼ်းၼႆ ဢွၼ်ၵၼ်ႁၢမ်းမၢၼ်ႈၸိူင်ႉၼၼ်ၼႆ ပေႉၵႂႃႇသင်ၵၢၼ်ၼႆၵေႃႈ မၼ်းတေဝႃႈႁဝ်းယၢမ်ႈ ႁဝ်းဢမ်ႇႁဵတ်းၸွမ်း မၼ်းဢၼ်ၼၼ်ႉပဵၼ်ၼႃႈၵၢၼ်ၶဝ် ပေႃးၶႂ်ႈယိုဝ်းၵၢမ်ႈၵူၺ်း ပေႃးၶႂ်ႈထွၼ်ၵေႃႈၵၢမ်ႈၵူၺ်း ၶႂ်ႈၼုၵ်ႈၵေႃႈၵၢမ်ႈၵူၺ်း မၼ်းယူႇတီႈသြႃႇလူင် မိူၼ်ၼင်ႇႁဝ်းယၢမ်ႈဝႃႈၼၼ်ႉၼႆၵေႃႈ ႁဝ်းၵေႃႈဢမ်ႇလႆႈတတ်းသိၼ်ၸႂ်ႁဵတ်းၵႂႃႇၸွမ်းၶဝ်ၸိူင်ႉၼၼ်ၵေႃႈ ပိူဝ်ႈၵၢၼ်ႁဝ်းၼႆႉ မၼ်းပဵၼ်ၶၵ်ႉပဵၼ်ယၢင်ႈပဵၼ်ယၢင်ႈၵႂႃႇၸွမ်း ပေႃႇလသီႇၶွင်ႁဝ်းၼႆၵေႃႈ ဢၼ်ၼႆႉၵေႃႈ မၼ်းၵေႃႈလႆႈပဵၼ်ၵၢၼ်တတ်းသိၼ်ၸႂ် ဢမ်ႇႁဵတ်းၸွမ်းပိူၼ်ႈၼၼ်ႉၼႃႇ ပဵၼ်ၵၢၼ်ပိူၼ်ႈၵူၺ်းၼႃႇ ဢၼ်ၼၼ်ႉၼႆႉ ဢၼ်ၼၼ်ႉၵေႃႈလႆႈဝႃႈတတ်းသိၼ်ၸႂ်ထုၵ်ႇမႅၼ်ႈ မဵဝ်းၼိုင်ႈ ၼင်ႇၵဝ်ႇၼႆႉ ၵေႃႈဝႃႈႁေၼေႃႈ ၵဵဝ်ႇၵပ်းၼႆႉၵေႃႈ တေႁဝ်းလူဝ်ႇႁၢင်ႈႁႅၼ်းၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ ယႃႇပေႁႂ်ႈလႆႈတတ်းသိၼ်ၸႂ်ၽိတ်း ႁဝ်းႁၢမ်ႈလူဝ်ႇဝူၼ်ႉ ဢၼ်ႁဝ်းလူဝ်ႇႁဵတ်း ႁဝ်းလူဝ်ႇႁဵတ်းသင်ထႅင်ႈလၢႆလၢႆ ႁဝ်းလူဝ်ႇသူၼ်းတုမ်ထႅင်ႈလၢႆ ႁဝ်းလူဝ်ႇႁိုဝ်ထႅင်ႈလၢႆလၢႆၼႆ ဢၼ်ၼၼ်ႉၵေႃႈပဵၼ်ၼႃႈၵၢၼ်တီႈဢၼ်ထႃႉထၢႆႇၼႂ်းၸုမ်းႁဝ်း ၼႂ်းတႆးႁဝ်းၼၼ်ႉၼႃႇၼႃႇ။ ပေႃးမိူၼ်ၸိူင်ႉဝႃႈတႄႉ ဢၼ်ႁဝ်းထွမ်ႇမႃးၼၼ်ႉ မိူၼ်တင်းဝႃႈ ႁဝ်းပူၵ်းပွင်တပ်ႉသိုၵ်းႁဝ်းၼႆႉ ႁဝ်းယိုၼ်းယၢတ်ႇၸုၵ်းမၼ်ႈမႃးၵႃႈၼႆႉၵေႃႈ မၼ်းၵေႃႈလီၶိုၼ်ႈ လီၶိုၼ်ႈမႃးၼႆၵေႃႈ ဢမ်ႇၵူၼ်ႇပင်းၼႆၵေႃႈ ၶႅမ်ႉၵျႃႉၼႆ ပေႃးႁဝ်းတူၺ်းယူႇၼႂ်းၸုမ်းႁဝ်းၵူၺ်းတႄႉ မၼ်းၵေႃႈပဵၼ်ၵျႃႉတဵင်ႈၶဝ်ၼႆ။ ၵူၺ်းၵႃႈ ဢၼ်ၵူၼ်းဝၢၼ်ႈၵူၼ်းမိူင်းတင်းသဵင်ႈႁဝ်း မုင်ႈမွင်းႁဝ်းၼၼ်ႉတႄႉ ၶႂ်ႈလၢမ်းလူင်းၵႂႃႇထိုင်ၵူႈတီႈၵူႈတီႈ ႁဝ်းတေႁဵတ်းႁိုဝ် ႁဝ်းတေလၢမ်းႁဝ်းတေ ၸင်ႇဝႃႈႁဝ်းယူႇလႆႈ တီႈႁဝ်းတိုၵ်ႉယူႇဝႆႉၵႃႈၼႆႉၵူၺ်းၼႆ ဢထၢင်ႇၶွင်ၵူၼ်းမိူင်း တၢင်းမုင်ႈမွင်းၶွင်ၵူၼ်းမိူင်းတႄႉ ၶႂ်ႈႁႂ်ႈ မိူဝ်ႈလဵဝ်ႁဝ်းလႆႈဢုပ်ႉပိူင်ႇဝႆႉၵႃႈၼႆႉယဝ်ႉ ၼႂ်းပိုၼ်ႉတီႈႁဝ်းၼႆႉ ႁဝ်းၶႃႈတေႁဵတ်းႁိုဝ် ႁႂ်ႈမၼ်းလၢမ်းၵႂႃႇ လၢမ်းၵႂႃႇထႅင်ႈ တၢင်းၼွၵ်ႈတိၵ်းတိၵ်း ႁၢၼ်ႉတေႃႇပေႃးထိုင်ဢႃႈ မိူင်းတႆးတင်းၼမ်ၼႆႉ ႁႂ်ႈႁဝ်းပေႃးလႆႈဢုပ်ႉပိူင်ႇၵႂႃႇတိၵ်းတိၵ်းၼၼ်ႉၼႆ။ ဢၼ်ၼႆႉၼႃႇ မိူဝ်ႈၸဝ်ႉႁဝ်းၶႃႈယၢမ်ႈလၢတ်ႈၵၼ်သေႇသေႇၼၼ်ႉၼႃႇၼႃႇ ႁဝ်းတေလႆႈပိုင်ႈဢိင်သင်ႇၶႃႇရႁၢၼ်း ပေႃႈမႄႈပီႈၼွင်ႉၵူၼ်းမိူင်း ၵူႈမဵဝ်းၵူႈမဵဝ်းၵူႈတီႈ တေလႆႈႁၢင်ႈႁဵတ်းႁိုဝ်ၼႆ မိူၼ်ၸိူင်ႉဢၼ်ဝၢင်းမဵဝ်းၼႆႉ ႁဝ်းလူဝ်ႇၵူၼ်းသိုၵ်းၼမ်သေတႃႉၵေႃႈ ႁဝ်းၽိတ်းၽၢတ်ႈ ႁဝ်းၽိတ်းပိူင်ႈပႅတ်ႈ ဢိတ်းဢိတ်း ၵဵဝ်ႇၵပ်းလွင်ႈႁဝ်းၵဵပ်းသိုၵ်းၼႆႉ မၢင်တီႈၵေႃႈႁၢဝ်ႈႁႅင်းၼႃႇ ဢၼ်ပူၼ်ႉပၢႆႈၵေႃႈပၢႆႈၼမ်ၼႃႇ ဢၼ်ၼၼ်ႉၵေႃႈ ဢၼ်ႁဝ်းလႆႈမႃးႁႂ်ႈတင်းဢၼ်ပၢႆႈၼႆႉ မၼ်းၵိုင်ႇၵၼ် မၼ်းငၢမ်ႇၵၼ်ႁဵတ်းၼႆ ဢၼ်ၸိူဝ်းၼႆႉၵေႃႈ မၢင်ပိုၼ်ႉတီႈၵေႃႈလႆႈမႃးၼမ်ၵႂႃႇၶႅမ်ႉ မၢင်ပိုၼ်ႉတီႈၵေႃႈပၢႆႈပႅတ်ႈၵႂႃႇၼမ် ဢမ်ႇတၼ်းလႆႈသင်ၼႆ ဢၼ်ၼႆႉႁဵတ်းႁႂ်ႈၵူၼ်းဝၢၼ်ႈႁဝ်းယွမ်း ဢိူင်ႇႁဝ်းယွမ်း ၼႂ်းဝဵင်းႁဝ်းယွမ်းၼႆၵေႃႈ ဢၼ်ၼႆႉၵေႃႈပဵၼ်တွၼ်ႈသွၼ် ဢၼ်ႁဝ်းလူဝ်ႇၶိုၼ်းမႄးယႃႈ ၼင်ႇႁိုဝ်ပီႈၼွင်ႉမိူင်းတႆးတေၶႂ်ႈၶိုၼ်းမႃးယူႇၶိုၼ်း ၼင်ႇႁိုဝ်ၼႃႈၵၢၼ်တေမီးၸိူင်ႉႁိုဝ်ၸိူင်ႉႁိုဝ်ၼႆ ဝႃႈၵၢၼ်မိူင်းၵေႃႈလီ ၵၢၼ်သိုၵ်းၵၢၼ်ၵူႈမဵဝ်း မၼ်းတေလႆႈဢုပ်ႇၵၼ် တေလႆႈႁႃလၢႆးတၢင်းမၼ်းၼၼ်ႉၼႃႇ တေလႆႈပႃးၵၢၼ်မိူင်း ပေႃးပႃးၵၢၼ်မိူင်း ထိုင်ၶိင်ႇၶၢဝ်းယၢမ်း ဢၼ်လူဝ်ႇယူႇၼိူဝ်ႁၢၼ်ႉၼိူဝ်ၽိူၼ်ႈဢုပ်ႇၵၼ်ၵေႃႈ ႁဝ်းလူဝ်ႇလႆႈၶိုတ်းၸွမ်း ႁဝ်းယႃႇပေႁႂ်ႈႁဝ်းထိူင်း ႁဝ်းယႃႇပေႁႂ်ႈႁဝ်း မိူဝ်ႈထိုင်ၶိင်ႇဢုပ်ႇၵၼ်မႃးၼႆႉ ပေႃးႁဝ်းဢမ်ႇၶိုတ်း ႁဝ်းဢမ်ႇၶႅၼ်ႇ ႁဝ်းဢမ်ႇၵျႃႉ ၵူၼ်းႁဝ်းဢမ်ႇဢေႇ ၵူၼ်းႁဝ်းဢမ်ႇၶိုင်ၶိုတ်းၺၢၼ်ႇပိူၼ်ႈၼႆ ၵေႃႈယႃႇႁႂ်ႈပဵၼ်ၸိူင်ႉၼၼ် ၵေႃႈပေႃးဢမ်ႇႁႂ်ႈပဵၼ်ၸိူင်ႉၼၼ် ႁဝ်းလူဝ်ႇၽိုၵ်းဝႆႉ လူဝ်ႇၶဝ်ႈႁႃၵၼ်ဝႆႉ လူဝ်ႇႁႃၵူၼ်းႁဝ်းဝႆႉ ၼႆၼၼ်ႉၼႃႇ။ မိူဝ်ႈလဵဝ်ၼႆႉ ပီႈၼွင်ႉၸၢဝ်းၶိူဝ်းၶဝ်တႄႉ ဢၼ်ယႂ်ႇၵေႃႈတေယႂ်ႇၶိုၼ်ႈၼၼ်ႉၼႃႇ ဢၼ်လဵၵ်ႉၵေႃႈတေလဵၵ်ႉလူင်းၼၼ်ႉၼႃႇၼႃႇ။ မိူၼ်ၼင်ႇဝႃႉၶဝ်ၼႆႉ တေယႂ်ႇၶိုၼ်ႈၼႄႈၼွၼ်း ပိုၼ်ႉတီႈၶဝ်တေၵႂၢင်ႈၶိုၼ်ႈ ၵူၺ်းၼႃႇ ဢႃႇၼႃႇၶဵတ်ႇတေမႃးၵုမ်း ၸိူင်ႉဢၼ်ႁဝ်းယၢမ်ႈလၢတ်ႈၵၼ်ၼၼ်ႉၼႃႇ ၵေႃႈတေၵုမ်းၵႂႃႇႁဵတ်းၼႆ ဢုပ်ႉပိူင်ႇၵႂႃႇသင်ၵႂႃႇ ပဵၼ်တီႈပဵၼ်တီႈႁဵတ်းၼႆၵေႃႈ ၵူၼ်းၵေႃႈဢမ်ႇလႆႈသုမ်း ၵွင်ႈၵေႃႈဢမ်ႇလႆႈသုမ်း တီႈလီၵေႃႈဢမ်ႇလႆႈသုမ်း သမ်ႉလႆႈပိုၼ်ႉတီႈၵႂၢင်ႈၼႆ ၼႆႉ ဢၼ်ၼႆႉၵေႃႈ တႃႇဝႃႉၶဝ် တီႈဝႃႉၵေႃႈ သြႃႇၵေႃႈပဵၼ်ၶႄႇၼၼ်ႉၼႃႇ သြႃႇၼိူဝ်သိုၵ်းဝၢၼ်ႈၵေႃႈပဵၼ်ၶႄႇ ဢၼ်ဢုပ်ႉပိူင်ႇၼႂ်းၸုမ်းသိုၵ်းဝၢၼ်ႈၼၼ်ႉၵေႃႈပဵၼ်ၶႄႇ ၼႂ်းမိူင်းတႆးၼၼ်ႉၼႃႇ ဢၼ်ၸုမ်းၶႄႇၼႂ်းမိူင်းတႆးၵေႃႈ သမ်ႉၶိုၼ်းပဵၼ်ၶႄႇ မိူင်းၶႄႇမႃးဢုပ်ႉထႅင်ႈၵမ်းႁဵတ်းၼၼ် ပဵၼ်ၶၵ်ႉပဵၼ်ၶၵ်ႉဢႃႈ။ ၵူၺ်းၵႃႈ သိုဝ်ႈၵေႃႈလီ လူဝ်ႇလႆႈမႃးဢုပ်ႇၵၼ် လူဝ်ႇလႆႈၶဝ်ႈၸႂ်ၵၼ် လူဝ်ႇလႆႈဝၢင်းၽႅၼ်ၵၢၼ် ႁဝ်းယႃႇပေႁႂ်ႈသုမ်း ပေႃးထိုင်တီႈသုတ်းမႃး ႁႂ်ႈမၼ်းဢွင်ႇၸွမ်းၵၼ်ၼႃႇ။ ဢၼ်ၶဝ်ဝႃႈ ဝိၼ်းဝိၼ်း ၵႃႈယိၼ်းလဵဝ်ၼၼ်ႉၼေႃႈ။ မႃးဝိၼ်းဝိၼ်း သူၵေႃႈပေႉ ႁဝ်းၵေႃႈပေႉ ႁဝ်းၵေႃႈယူႇၸွမ်းၵၼ်၊ သူၵေႃႈယူႇၸိူင်ႉဢၼ်သူၶႂ်ႈယူႇ ႁဝ်းၵေႃႈယူႇၸိူင်ႉဢၼ်ႁဝ်းၶႂ်ႈယူႇၼႆၵေႃႈ ႁဝ်းဢွၵ်ႇမႃးၸွမ်းၵၼ်ၼႃႇ။ ပိူင်လူဝ်ႇပဵၼ်ၸိူင်ႉၼၼ်ၼႃႇ။ ၸိူဝ်းၸိူဝ်းမၼ်းၵေႃႈ လႆႈယူႇႁူမ်ႈၵၼ်ၼေႃႈၼႃႇ၊ ႁဝ်းၵေႃႈလူဝ်ႇလႆႈယူႇႁူမ်ႈၵၼ်ၼေႃႈၼႃႇ။ ႁဝ်းဢမ်ႇလူဝ်ႇမႃးၽိတ်း မႃးၶႃႈ မႃးၵႅင် မႃးမၢင်ၵၼ် ၵဝ်ၸႂ်မႂ်းၸႂ် ယူႇၸူးၸိုဝ်ႈၽႂ်ၸိုဝ်ႈမၼ်းၼႆ ယူႇႁႂ်ႈဢမ်ႇၶဝ်ႈႁႃၵၼ် ဢဝ်ၽႅၼ်ႇလိၼ်ၸိူဝ်ႉၸၢတ်ႈႁဝ်း ပဵၼ်ပိူင်လူင်ႁႂ်ႈၼႆၵေႃႈ ႁဝ်းၵေႃႈၸၢင်ႈသုမ်းလိၵ်ႈၼၼ်ႉၼႃႇၼႃႇ။ မိူဝ်ႈလဵဝ်ၼႆႉၵေႃႈ မၼ်းလႆႈၸႂ်ဝႆႉ သိုၵ်းတႆးႁဝ်းသွင်ၸုမ်းၼႆႉ ၼႂ်းသွင်ၸုမ်းၼႆႉၵေႃႈ ၶိုၼ်းႁဵတ်းၵၢၼ်ၼႃႈတီႈၽႂ်ၼႃႈတီႈမၼ်း ပိုၼ်ႉတီႈၽႂ်ပိုၼ်ႉတီႈမၼ်း ႁဵတ်းႁႂ်ႈပဵၼ်တႃႇလွင်ႈၽွမ်ႉႁူမ်ႈ တႃႇၼႃႈၵၢၼ်ႁဝ်း ႁႂ်ႈမၼ်းသိုဝ်ႈသိုဝ်ႈသႂ်သႂ် ၼႆၵေႃႈ ႁဝ်းၵေႃႈ တေဢမ်ႇတူၵ်းသုမ်း တေဢမ်ႇတူၵ်းသုမ်း တေၶိုတ်းၸွမ်းၶိင်ႇၶိုတ်းယၢမ်း ၼႆ။ ဢၼ်ၼႆႉ ပီႈၼွင်ႉတႆးႁဝ်း ၵူၼ်းတႆးႁဝ်း ၸၢင်ႈၵႂႃႇယူႇ ၵူႈတီႈၵူႈလႅၼ်ၸိူဝ်းၼၼ်ႉၵေႃႈ ဢၼ်သဵင်ႈၸႂ်ၸိူဝ်းၼၼ်ႉၵေႃႈ ဢၼ်ယၢမ်ႈသဵင်ႈၸႂ်ၵၼ်ၸိူဝ်းၼၼ်ႉၵေႃႈ ႁႂ်ႈၶဝ်ၶိုၼ်းလုၵ်ႉၶိုၼ်ႈမႃးၸွႆႈၵၼ် ၼႆ။ ပေႃးႁဝ်းႁဵတ်းမၢၼ်ႇ ႁဵတ်းမႅၼ်ႈ ႁဵတ်းထုၵ်ႇ ႁဵတ်းၸႂ်ႈၼႆတႄႉ ပီႈၼွင်ႉတႆးႁဝ်း ယူႇၼွၵ်ႈမိူင်းၵၼ်လႄႈၵေႃႈလီၵေႃႈ တူဝ်ၸဝ်ႈၶဝ် မႃးႁဵတ်းလႆႈ မႃးၸွႆႈလႆႈ ၼႆၵေႃႈ လွင်ႈပဵၼ်ၸေးလေးပႃး လွင်ႈၵိၼ်လွင်ႈယမ်ႉ ဢိတ်းဢွတ်းဢွတ်း ပေႃးဝႃႈၶဝ်ႁၼ်ထိုင်ဝၢင်းၸႂ် ဢူဝ်ႈ ၶႅမ်ႉမူတ်းၼႆတႄႉ ႁဝ်းလူဝ်ႇၵႂႃႇယွၼ်းၶဝ် လူဝ်ႇၶၢမ်ႇၶဝ် ဝႃႈႁိုဝ်ၵေႃႈဝႃႈ ႁႂ်ႈလႆႈမႃးၵမ်ႉပၼ်ၼႃႈၵၢၼ် တႃႇၽႅၼ်ႇလိၼ်ၼႂ်းမိူင်းႁဝ်း ဢၼ်ႁဵတ်းလႄႈပဵၼ်ၸိုဝ်ႈၸိုဝ်ႈသႂ်ၼၼ်ႉၼႆႉ ၵမ်ႈၼမ်တႄႉ ၶဝ်ၵေႃႈလႆႈယိၼ်းလီဝႆႉၼႃႇၼႃႇ ပေႃးဝႃႈပဵၼ်တႄႉ ပေႃးဝႃႈပဵၼ်တႄႉ ဢၼ်ထုၵ်ႇလီႁဵတ်းၼၼ်ႉ ႁႂ်ႈႁဝ်းလူဝ်ႇလႆႈႁဵတ်း ဢၼ်ႁဝ်းထုၵ်ႇလီႁဵတ်းပီၼႆႉ ႁဝ်းသမ်ႉၶုၵ်းၸႂ်လႆႈပီၼႃႈ ပီၼႃႈဝူၼ်ႉႁိုဝ် ပေႃးႁဝ်းလူဝ်ႇၸႂ်ႉမႃး လူဝ်ႇႁဵတ်းမႃး မၼ်းၶတ်း မၼ်းတၼ်းၵၢၼ်ၼၼ်ႉၼႃႇ မဵဝ်းၼၼ်ႉ မၼ်းတၼ်းၵၢၼ်ၼေႃႈ။ သင်ႁဝ်းတေဝႆႉတီႈမိူဝ်ႈၼၼ်ႉတႄႉ မိူဝ်ႈလဵဝ်ၼႆႉ ႁဝ်းမႃးႁဵတ်းၼႆ ႁဵတ်းၼႆ လႆႈၼႆၼႆႉ ၸိူင်ႉၼၼ်ၵေႃႈ ႁဝ်းသင်မီး ၵွပ်ႈပိူဝ်ႈၼၼ် ၵၢၼ်ႁဝ်းၼႆႉ ႁဝ်းလူဝ်ႇလႆႈထတ်းသၢင်ႁႂ်ႈဝူၼ်ႉ ၵူႈၶိင်ႇၶၢဝ်းယၢမ်းၼၼ်ႉၼႃႇၼႃႇ တေလႆႈႁဵတ်းပၢင်ၵုမ် တေလႆႈဢုပ်ႇၵၼ် ႁဝ်းဝႃႈ ႁဝ်းလူဝ်ႇႁဵတ်းၸိူင်ႉႁိုဝ် ႁဝ်းလူဝ်ႇႁဵတ်းၸိူင်ႉႁိုဝ် တႃႇၸိူဝ်ႉၸၢတ်ႈ ႁဝ်းလူဝ်ႇႁဵတ်းၸိူင်ႉႁိုဝ် တႃႇၼႂ်းမူႇဝၢၼ်ႈ ၼႂ်းမူႇဢိူင်ႇ ၼႂ်းၸႄႈဝဵင်း ႁဝ်းလူဝ်ႇႁဵတ်းၸိူင်ႉႁိုဝ် ၶိုင်ၸိူင်ႉႁိုဝ်ၼႆ မၼ်းလူဝ်ႇလႆႈၶိုင် တႃႇသေဝူၼ်ႉ တႃႇသေႁဵတ်း တႃႇသေၵူႈဝၼ်း ၵူႈဝၼ်းၼႃႇ မဵဝ်းၼႆႉ မၼ်းပဵၼ်သၽႃႇဝၶွင်ၵူၼ်းဢၼ်ၼိုင်ႈၼႃႇ ဢၼ်တႃႇႁဵတ်းလွင်ႈၵၢၼ်မိူင်းၼႆႉၵေႃႈၼႃႇ ၵၢၼ်မိူင်း ၵၢၼ်သိုၵ်း ၵၢၼ်သိုပ်ႇပၢႆးမၢၵ်ႈမီး လွင်ႈႁႃၵိၼ်ႁႃယမ်ႉ လွင်ႈၵႃႉလွင်ႈၶၢႆၼႆႉ မၼ်းၵၢင်ႈလႆႈသင်ၼႆ မၼ်းတိုၼ်းတေလႆႈပၼ်ႇပဵၼ်ႇၵၼ် ႁဵတ်းၼႆ ပၼ်ႇၵႂႃႇပၼ်ႇမႃး ႁဵတ်းၼႆ တီႈတႄႉ ၵွပ်ႈပိူဝ်ႈၵူၼ်းႁဝ်း မၼ်းလူဝ်ႇၵိၼ် မၼ်းလူဝ်ႇယူႇ မၼ်းလူဝ်ႇသၢင်ႈ ဢၼ်ႁဵတ်းၽႂ်ႁဵတ်းမၼ်းၵေႃႈမီး ဢၼ်တႃႇသုၼ်ႇတူဝ် ဢၼ်ၽၢႆႇတၢင်းလူင် ၽၢႆႇတၢင်း ဢီႈသင်ဢႃႈ ၽၢႆႇတၢင်းၸၼ်ႉၸိူဝ်ႉၸၢတ်ႈၼၼ်ႉ တႃႇတေမႃးၵပ်းပၼ်ၵေႃႈ မၼ်းလူဝ်ႇႁဵတ်းၼႆၼႃႇ။ မိူၼ်ၼင်ႇဝႃႈ ႁဝ်းႁဵတ်းတၢင်းၵႃႉတၢင်းၶၢႆ ႁဵတ်းၽုၵ်ႇသွမ်ႈ ယဝ်ႉၵေႃႈ တႃႇတေၵႃႉၶၢႆလႆႈၼွၵ်ႈမိူင်း သူင်ႇၼွၵ်ႈမိူင်း သင်သင်ၸိူဝ်းၼႆႉၵေႃႈ ဢၼ်ၼၼ်ႉပဵၼ်ၽၢႆႇလူင်ပွင်ၸိုင်ႈၶဝ် လူဝ်ႇလႆႈၵပ်းသိုပ်ႇပၼ်ၼႆၸိူဝ်းၼၼ်ႉ ႁဝ်းၵေႃႈလူဝ်ႇလႆႈႁဵတ်းဢွၵ်ႇ ၼႂ်းတီႈၼႂ်းမိူင်းႁေ ဢၼ်ပေႃးၵႃႉၵူၼ်းၵၢင်မႃးၵေႃႈ လူဝ်ႇသိုပ်ႇဢဝ်ၵႂႃႇၶၢႆႁေၼႆ မၼ်းလၢႆလၢႆၵေႃႈ တေမီးၶဝ်ႈမႃးႁေၵေႃႈ ၵူၼ်းၵူႈၵေႃႉၵေႃႈ ယူႇလႆႈၼၼ်ႉၼႃႇ၊ ၵူၼ်းႁဵတ်းသူၼ်ၵေႃႈ ယူႇလႆႈ၊ ၵူၼ်းၵႃႉၶၢႆၵေႃႈ ယူႇလႆႈ၊ ဢဝ်ၶၢႆတေႃႇဝၼ်းၼွၵ်ႈမိူင်းၼႆ ဢၼ်ၼႆႉပဵၼ်ပၢႆးမၢၵ်ႈမီးၽၢႆႇၼႃႈၵၢၼ်ၸုမ်း ဢၼ်ၽၢႆႇပဵၼ်လူင်ပွင်ၸိုင်ႈၶဝ် လူဝ်ႇလႆႈႁဵတ်း လူဝ်ႇလႆႈမီးၼႃႇ ၸိူဝ်းၼႆႉ လူဝ်ႇလႆႈပႃးၼႃႇ ပၢႆးမၢၵ်ႈမီးဝႃႈ ၵၢၼ်မိူင်းဝႃႈ ၵၢၼ်သိုၵ်းဝႃႈ ၼႆၸိူဝ်းၼႆႉ ၵၢၼ် ပဵင်းႁဵတ်းပဵင်းထုင်းဝႃႈ ၸိူဝ်းၼႆႉ သီႇမဵဝ်းၼႆႉ မၼ်းတေလႆႈပႃး တေလႆႈမီး ပေႃးဝႃႈႁဵတ်းၵၢၼ်မိူင်းၼႆတႄႉ မၼ်းတေလႆႈမီးပႃးၵၼ်မူတ်းၼႃႇ ၸိူဝ်းၼႆႉၼႃႇ။ ၵွပ်ႈပိူဝ်ႈၼၼ် သီႇမဵဝ်း ႁႃႈမဵဝ်း လွင်ႈယုတ်ႉထသၢတ်ႈ ဢီႈသင် ၽူႈမီးသၢတ်ႈ ၼမ်ႉလိၼ်ႁိၼ်ၽႃ လူဝ်ႇၶိုင်သီႇၸိူဝ်းၼႆႉ မၼ်းတေပႃးဝႆႉၼႆ ၸိူဝ်းၼႆႉတင်းမူတ်းၼႃႇ။ ၵွပ်ႈပိူဝ်ႈၼၼ် ႁဝ်းယႃႇပေဝႆႉမဝ်မၢင်လွင်ႈၸိူဝ်းၼႆႉ ႁဝ်းၶႃႈလူဝ်ႇဢွၼ်ၵၼ် လူမ်ဢွၵ်းဢေႃၵၼ် ဢဝ်ဢွၵ်းဢေႃၵၼ် လူမ်သမ်ႇမွင်ၵၼ် မႃးလေႃႇလွမ်ၵၼ်ၼႆၵေႃႈ ၸွႆႈၵၼ်ဢီး ၸွႆႈၵၼ်ထူဝ်း ႁႂ်ႈမၼ်းၶိုၼ်ႈၵႂႃႇတၢင်းၼႃႈ ၵူႈမဵဝ်းမဵဝ်း ဢၼ်ဝႃႈၼၼ်ႉ ၵူႈမူႇၵူႈၸုမ်း ၵူႈၵေႃႉ တေလႆႈယိူၼ်ႉၵၼ် လွင်ႈယိူၼ်ႉၵၼ် ဢၼ်ဝႃႈၼၼ်ႉ မၼ်းတေႁဵတ်းႁႂ်ႈၵၢၼ်ႁဝ်းဢွင်ႇ ဢၼ်ဝႃႈၼၼ်ႉ ယႃႇပေၸႂ်ႉဢႃႇရူမ်ႇ ယႃႇပေၸႂ်ႉႁဵတ်ႇၽူၼ်တိုၼ်ႈတိုၼ်ႈ ႁႂ်ႈမႃးလၢၵ်ႇၵၼ် ၼႂ်းၼႆႉတိၵ်းတိၵ်း ဢၼ်ဝႃႈၼၼ်ႉ တႆးၵေႃႉၶဝ် ပီႈၼွင်ႉတႆးၶဝ် ပီႈၼွင်ႉၵူႈၸၢဝ်းၶိူဝ်း ၽႂ်ၵေႃႈယဝ်ႉ ႁဝ်းလူဝ်ႇပွင်ႇၸႂ်ၵၼ်ၼႃႇ ႁႂ်ႈၵေႃႈတင်ႈသမႃႇထိလီလီ ႁႂ်ႈပေႃးပိူၼ်ႈဢဝ်ယၢင်ႇဢွၵ်ႇမႃး ၼႂ်းၼႆႉ ယင်းပဵၼ်သၢင်ႈၽႃႈ ၽႃႈမၼ်းပဵၼ်ဢၼ်တႄႉ မၼ်းပဵၼ်ၸိူင်ႉႁိုဝ်ၼႆ ႁဝ်းတမ်းပႆႇတၼ်းလႆႈဝူၼ်ႉ ၸေႉၸေႉၸုင်ႇၸုင်ႇ ႁဝ်းပေႃးဢွၵ်ႇ ဢႃႇရူမ်ႇႁေၵေႃႈ တႅမ်ႈဢွၵ်ႇဝႃႈဢွၵ်ႇ ၸိူင်ႉၼႆၼႆႉ မၼ်းပဵၼ်ၽိဝ်ၽိဝ်ႁေ ပိူၼ်ႈပျႃးၼႆႉ ႁႂ်ႈႁဝ်းဢွၵ်ႇ ဢႃႇရူမ်ႇၸိူင်ႉၼၼ်ၼႆႉ ႁဝ်းၵေႃႈတူၵ်းသႂ်ႇၼၼ်ႉၵေႃႈ ၵေႃႈတူၵ်းပဵၼ်ၶိူင်ႈမိုဝ်း ဢၼ်ၵေႃႉဢၼ်ၶႂ်ႈႁဵတ်းဢွၵ်ႇ ႁဵတ်းၼၼ်ၵေႃႈ ၼၼ်ႉ မဵဝ်းၼၼ်ႉ မၼ်းၸၢင်ႈတူၵ်းၶိုၼ်းဝူၼ်ႉဝႆႉလီလီၶႃႈၼႃႇ။ ၼႆႉ ယႃႇပေၼႅတ်ႈသျႄး ယႃႇပေၼႅတ်ႈ တတ်းသိၼ်ၸႂ်ၵႂႃႇၵမ်းလဵဝ်။ ၵမ်းမၼ်းတေ ပိူၼ်ႈႁႂ်ႈႁၼ်ၼမ်ႉတိုၼ်ႈႁဝ်းၼၼ်ႉၼႃႇ။ မၢင်ပွၵ်ႈပိူၼ်ႈၵေႃႈထၢင်ႇဝႃႈ ႁဝ်းလိုၵ်ႉၼႆ မၼ်းလိုၵ်ႉ မၼ်းတိုၼ်ႈပႅတ်ႈမႃး ပဵၼ်ႁူႉၼၼ်ႉၼႃႇၼႃႇ။ ပၢၼ်ပေႃးႁဝ်းၵေႃႈ ဢဝ်မႃးဢွၵ်ႇဝႃႈ ပဵၼ်ၸိုဝ်ႈၼၼ်ႉၸိုဝ်ႈၼႆႉ တႅမ်ႈဢွၵ်ႇထႅင်ႈၼႆ ယႃႇပေႁဵတ်း ၸႂ်ယဵၼ်ၼႃႇ။ ၸိုဝ်ႈၵေႃႈ ပွႆႇဝၢင်းၶႂၢင်းပၼ်ၼၼ်ႉၼႃႇ။ ယႃႇပေၸုမ်ႇမႄးၶႃႈ တီႈၼႆႈၵၼ် ႁဝ်းၵေႃႈလူဝ်ႇမႃးၸွႆႈၵၼ်ႁဵတ်းၵၢၼ် တႃႇၽႅၼ်ႇလိၼ်ဝၢၼ်ႈမိူင်းတႆးႁဝ်း ဢၼ်တီႈပီႈၼွင်ႉၵူၼ်းမိူင်းတႆးႁဝ်း တင်းသဵင်ႈတိုၵ်းပႂ်ႉတၢင်းၸွႆႈလိူဝ်ယူႇၼၼ်ႉၼႆ ႁဝ်းလူဝ်ႇမႃးၸွႆႈၵၼ်ၼႃႇ။ ဝၼ်းၼၼ်ႉၵေႃႈ လူၵ်ႉလိုၼ်းမိူဝ်ႈၼႆႉ 32 မိၼိတ်ႉၼႆၵေႃႈ ယွၼ်းၽၢၵ်ႇယၢၼ်ၵၼ်လိုဝ်ႈ မွၵ်ႈၵၼ်ၼၼ်ႉၵွၼ်ႇၶႃႈဢေႃႈ။